ၸင်ႇဝႃႈ သဵင်တွမ်တွမ် သဵင်သမ်ႉပေႃးဢူၼ်ႈယွမ်းယွမ်း မွမ်းမွမ်း တိုၵ်ႉလဵင်ႉၵိၼ်ဢၢမ်းၶမ်း လုၵ်ႈၸၢႆးဢွၼ်ႇတႃမူၼ်း တႃမူၼ်း။ တိုၵ်ႉၵႅမ်ယၢင်ႈသိုင်ႈသၢင်ႈဝၢင်းဝိူဝ်ႈ တိုၵ်ႉၵႅမ်ယၢင်ႈသိုင်ႈသၢင်ႈဝၢင်းဝိူဝ်ႈ ၶီႇမိူဝ်ႈၶမ်းလဵဝ်ႁႂ်ႈလုၵ်ႈၸၢႆးဢွၼ်ႇ တေယိူင်ႈၵႂၢမ်းၵူၼ်း။ ၼူၼ်းၼႃႇႁိုဝ် သႂ်မီးၸွမ်း ဢုမ်ၸွမ်းႁွမ် ၸွမ်းမႃးပႂ်ႉတူၺ်းလွမ် ၶမ်းမႄႈပေႃႈၶေႃးပေႃႈယွမ်မႃးတႄႉတႄႉ။ မၢင်ပွင်လူးၵေႃႈ ႁဵတ်းႁႂ်ႈ လၢၵ်ႈမႃးၶၢႆႉမေႃႈဝၢၼ် ၶိုၼ်းယၢၼ်တိတ်းပိူၼ်ႈၶဝ် မႄႈၸဝ်ႈပေႃႈလႄႈ သၼ်သဝ် ပေႁၢႆႉၵျၢမ်းလႄႈႁိုၼ်ႁွမ် ပေႁၢႆႉၵျၢမ်းလႄႈႁိုၼ်ႁွမ်ၼႆ။ လွမ်မႃးပႂ်ႉၸွမ်း ပွၼ်ႈပၼ်ၶဝ်ႈၶမ်း လုၵ်ႈပေႃႈ သွတ်ႇၵၢင်ႁိူၼ်းၼႆႉ ၵၢင်ႁိူၼ်း။ လုၵ်ႈၵေႃႈဝႆႉႁၢႆႉၼႃႇ ၵႂႃႇတၼ်းလၢၵ်ႈမႃးၵၢၼ် ၶိုၼ်ႈၽိူၼ်ၶဝ်သေယဝ်ႉ ၼွၼ်းယိူတ်ႈဝၢင်းမွႆႈတူဝ်လိူၼ်။ မႃးၵႄႈႁိူၼ်းမႄႈမႃးတႃႇ ၵႂႃႇသၼ်လၢင်ႉၽိူၼ်ပၼ်ႇ ၵိၼ်မႃးသေႃးတၵ်းမေႃႈ ၶဝ်ႈမေႃႈၽၵ်းမဝ်ႇ ႁိုဝ်ဝႆႉၵိုတ်းသင် ႁိုဝ်ဝႆႉၵိုတ်းသင်ၼႆၼႆႉ ၼႆႉၼေႃႈ။ သင်ဝႃႈလုၵ်ႈၵေႃႈ ၵျွင်းလႅတ်ႇဝႅၼ်ဝူၼ်ႉ ၼွၼ်းထူၼႂ်းႁိူၼ်း ၸိူၼ်းတူဝ်ဝၢင်းၶျႃး ဢလႃးတႄႉတႃႉႁၢႆၸႂ်ၵေႃႈ တိုၼ်းမဝ်တူၺ်းၼႃႈတူၺ်းလင်။ ဝၢင်းတႄႉ မၢင်ပွၵ်ႈၶမ်း လုၵ်ႈၵိၼ်ယဝ်ႉၶၢႆပႅတ်ႈ ၶမ်းမႄႈၵႃႈၼႅတ်ႈၵဵပ်း မႃးၵွပ်ႇၵိၼ်ၶိုၼ်းၼႆႉ ၵိၼ်ၼႃႈၶိုၼ်း။ လူင်တႄႉ ဢမ်ႇႁူႉဢမ်ႇပွင်ႇ ၽွင်းဢၼ်ပီႈတႃႇမႃႇတႃႇ ၽြႃးၶမ်းၸဝ်ႈ ပေႃးသုၵ်ႉသၼ်ႇသဝ်ႇ ႁႃလွင်ႈၶမ်းငိုၼ်း။ ဢိူဝ်ႈၼႃႇ သမ်ႉမႃးမၢင်ပွၵ်ႈ ယင်းတိုၵ်ႉၵိၼ်ၶဝ်ႈ ပၢႆလေႃးဝႅၼ်ယဝ်ႉ ဢဝ်ၼမ်ႉၽၵ်းပိၼ်ႇ ၵိၼ်ၵေႃႈႁိုဝ်ထၢၼ်ႇတၼ်းဢိမ်ႇ ၸၢႆးလုၵ်ႈပေႃႈၶီႈၼုၵ်ႉၵူၼ်း ၵိၼ်ၵေႃႈႁိုဝ်ထၢၼ်ႇတၼ်းဢိမ်ႇ ၸၢႆးလုၵ်ႈပေႃႈၶီႈၼုၵ်ႉၵူၼ်း ထႅင်ႈၼႆႉ။ ၵႃႈၼႅတ်ႈၼႂ်းၸဵတ်းလၢင်ႉသၢင်ႇသီႇ ၵႃႈၼႅတ်ႈၼႂ်းၸဵတ်းလၢင်ႉသၢင်ႇလီ မႄႈသီၶႆႇၼုင်ႈ တုၵ်းယွၼ်းပိူင်လႂ် ပိၵ်ႉသမ်ႉၶၢမ်ႇၸႂ် ၵႃႈၼႅတ်ႈသိုဝ်ႉပၼ်မူၼ်းၸေး ၵွၼ်ႇလၢင်းသေဢွၼ်ႇၸႂ် လႆႈၽိတ်းၽူၼ်ၼႆ။ သဵမ်ႈတီႈၵူၼ်းလႄႈတင်းသေ မၢင်မိူဝ်ႈၶူဝ်း ပေႃႈၶူဝ်းမႄႈပေႃႈၽင်ယွၵ်ႇ ၼႅတ်ႈၸေႃးယဵပ်ႇၸုၵ်းမုၼ်ၼုင်ႈဝဵၼ်း ႁွတ်ႈတူဝ်ၶိင်းၼႂ်းတူဝ်ၶိင်း။ ဢႅမ်ႇၵူႈၸၢႆးယိင်း။ ၵိင်ႇမိူဝ်ႈၽွင်းလုၵ်ႈယၢင်ႈလဵၵ်းပႆယႂ်ႇ လွမ်ပႂ်ႉမွင်းၽႂ်သဵဝ်ႈ ပေႉႁဵတ်းၵၢၼ် လွမ်ပႂ်ႉမွင်းၽႂ်သဵဝ်ႈ ပေႉႁဵတ်းၵၢၼ်ၼႆႉ မႅၼ်ႈ။ ၵၢၼ်လႅၼ်ၸႂ်ႁႂ်ႈႁဵၼ်းဢဝ်တၢင်းလၵ်း ၶဝ်ႈၽၵ်းႁဵတ်းပၼ်ဢၼ်ပဵၼ်ငိုၼ်း တေသိုဝ်ႉဢဝ်တၢင်းၵိၼ်ပၼ်ပဵၼ်ဝၼ်းဝၼ်း လႆႈယွၼ်းႁၢင်ႈမဝ်ႇထၢၼ်ႇ ၶွင်သမ်ႉယင်းပႆႇမေႃႁူႉတၢင်းယၢၵ်ႈတၢင်းပၢၼ်။ ပၢၼ်မိူဝ်ႈယင်း ပၢၼ်မိူဝ်ႈၽွင်းလုၵ်ႈယင်းလဵၵ်ႉလႅင်ႇ တႅင်ႇသီႇမီးၸႂ်ၵၢၼ်ၵဵပ်းဢွမ်ႇငွမ်ႇ ယႃႇပဵၼ်ၵူၼ်းၼႆႉပဵၼ်ဢႃႇၵူၼ်း။ ၶႂ်ႈၵိၼ်တႄႉၵေႃႈမီးမီး ၶႂ်ႈလႆႈၵေႃႈပေႃးပေႃးၼေႃႈၼေႃႈဢဝ်ၵႂႃႇ။ မႃႇတႃႇၵေႃႈပဵၼ်မေးၸွမ်းၸၢႆး ပၼ်လုၵ်ႈယိင်းလုၵ်ႈၸၢႆးဢွၼ်ပၢၼ်ထၢၼ်ႇပေႃးမူၼ်း။ ၼွၼ်းၼႃႈႁိူဝ်ႈၸွမ်းလုၵ်ႈလၢင်း ႁၢင်ႈၶမ်းမႄႈပေႃႈၶႂ်ႈၸပ်းယွင်ႈ ၽွင်းတိုၵ်ႉယၢင်ႈလဵၵ်ႉယၢင်ႈလႅင် ၽွင်းတိုၵ်ႉယၢင်ႈလဵၵ်ႉယၢင်ႈလႅင်ၼႆၼႆႉ ၵုင်ႇပေႃႈၵုင်ႇမႄႈ ဢၼ်ဝႃႈၼႆႉ မၼ်းယႂ်ႇ မၼ်းၵႂၢင်ႈၼႃႇ ဢၼ်ဝႃႈၼၼ်ႉ ႁႂ်ႈဢၼ်လုၵ်ႈယိင်းလုၵ်ႈၸၢႆးတင်းလၢႆ မီးတၢင်းပွင်ႇၸႂ် ႁၼ်ထိုင်သေၵမ်း။ ဝႃႈဝႆႉ ၶႅၼ်းသေဝႆႉဝႃႈ ဝႃႈဝႆႉဢွၼ်တၢင်း လီသေသၢင်ႈလၢင်ႇၵၼ် ဝၢႆးလင် ဝႃႈယၢၵ်ႈသွၼ်ယၢပ်ႇ တၢပ်ႈၵႂႃႇၵူႈပိူင် ဝႃႈယဝ်ႉဢမ်ႇႁူၼ် ၵူၼ်းလီဢမ်ႇၸႂ်ႈ ဝႃႈယဝ်ႉပႆႇၸႂ်ႈ ပိူၼ်ႈၶႂ်ႈၶူဝ်ႁဝ်း ဝႃႈတီႈပိူၼ်ႈ လိူၼ်ႈမႃးၸူးႁဝ်း ဝႃႈၽၢႆႇလင် ယင်းၵူဝ်လိူဝ်သေ ထႃႈၽၢႆႇၼႃႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်းၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ပၢႆ ပေႃးမၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈတဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇငိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တီႈပဵၼ် ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ဢၼ်မီးၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢၶႂၢင်ႉ တေႃႇသြႃႇသမႃး ၽူႈယႂ်ႇၵူၼ်းလူင် ၽူႈၶႅၼ်းၽူႈလူင်ႉလႅၼ်ႇ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ယွၼ်းဢဝ်တၢင်းႁူႉတၢင်းယူႇလီ တၢင်းမၢၵ်ႈမီး တၢင်းႁတ်းႁၢၼ် တႃႇတီႈတေၽိုင်ပွင် ၼႃႈၵၢၼ်ႁႃလဵင်ႉတွင်ႉ ပီႈၼွင်ႉ တႃႇတီႈတေလႆႈယူႇလူၺ်ႈၵၼ်လႆႈ တၢင်းမႆႈၼင်ႇႁိုဝ်တေယၢၼ် တၢင်းၽၢၼ်ၼင်ႇႁိုဝ်တေၽၢတ်ႇ ၼမ်ႉယၢတ်ႇၽွၼ်းလီ ၼင်ႇႁိုဝ်တေၶွႆႈ တေၸွႆႈႁႂ်ႈပီႈၼွင်ႉတႆး လႆႈမီးၵႃႇယ ဝၸီႇ မၼေႃးၵမ်ႇ မူတ်းသႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ သိၼ် သမႃႇထိ ပိင်ႇၺႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တေႁဵတ်းတေႃႇၵေႃႇမၢၼ်ႇ သင်တၼ်းယဵၼ် ၶိုၼ်ႈၸိုၼ်ႈသႃႇ သႃႇယႃႇသိူဝ်းၸႂ် ယူႇၼႂ်းသၽႃႇဝ ၸွမ်းဝၢၼ်ႈမိူင်းလႂ် ၽႃႇသႃႇလႂ် ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈလီသီဢွၼ်တွၼ်းသေၵဝ်ႇ လႆႈယုၵ်ႉယွင်ႈ လႆႈလႅၵ်ႈလၢႆႈ ပိၼ်ႇလၢႆႈ ယုၵ်ႉယွင်ႈတၢင်းပဵၼ်ယူႇ သၽႃႇဝ ၼႂ်းၸၢတ်ႈပၢၼ်ၵူၼ်း ၸွမ်းၵၼ် မီးဝႆႉၸေးၸုင်ႇ ၵူႈသမ်ႇၵူႈလွင်ႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ ၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249. ဢိုၼ်ၼၢင်းၸၢႆးမီးၼမ်ႉ ၶဝ်တင်းတိုၵ်ႉယၢဝ်းၵႆ ၸွင်ႇၼၢင်းမွင်းပႂ်ႉယူႇထႃႈၸႂ်။ ၸၢႆးဢိူၺ်း ၼၢင်းႁူႉထိုင် ၶိူဝ်းၸၢႆးတိုၵ်ႉတူၵ်းၽၢၼ် ႁႂ်ႈသူလႆႈၵႂႃႇမူၼ်ႈသိူဝ်း ၼၢင်းတေမွင်းပႂ်ႉသႂ်ႇယူႇ။ ၼၢင်းဢိူၺ်း ၸၢႆးၸူမ်းၸိူဝ်း ၸၢႆးဢိူၺ်း ၼၢင်းႁၢင်ႈသူ ၵွပ်ႈၼႆ ၼၢင်းမွင်းယူႇၶႃႈၸၢႆး။ ယၢမ်းၸၢႆးတူၵ်းမိူင်းၵႆ ၽွင်းယၢမ်းတိုၵ်ႉၶတ်းၸႂ် ႁႂ်ႈသူလႆႈၵွၼ်ႇပေႉယၢပ်ႇၽၢၼ်ၸႂ် ၼၢင်းတေယွၼ်းသူဝႆႈပၼ်။ ယၢမ်းႁဝ်းၶိုၼ်းထူပ်းၵၼ် ဝၼ်းၼၼ်ႉ လီသိူဝ်းၸႂ် ၵွပ်ႈပိူဝ်ႈၶၢဝ်းတၢင်းႁဝ်းထိုင်ယဝ်ႉ။ ယၢမ်းႁဝ်းမူၼ်ႈသိူဝ်းၸႂ် ႁဝ်းယွၼ်းသူးႁူမ်ႈၵၼ် ၸၢတ်ႈလႂ်ပၢၼ်လႂ် ႁႂ်ႈယူႇႁူမ်ႈႁွမ်း ႁူမ်ႈၸႂ်ႁၵ်ႉၵၼ်တေႃႇၸူဝ်ႈ။ ယၢမ်းႁဝ်းၶိုၼ်းထူပ်းၵၼ် ဝၼ်းၼၼ်ႉ လီသိူဝ်းၸႂ် ၵွပ်ႈပိူဝ်ႈၶၢဝ်းတၢင်းႁဝ်းထိုင်ယဝ်ႉ။ ယၢမ်းႁဝ်းမူၼ်ႈသိူဝ်းၸႂ် ႁဝ်းယွၼ်းသူးႁူမ်ႈၵၼ် ၸၢတ်ႈလႂ်ပၢၼ်လႂ် ႁႂ်ႈယူႇႁူမ်ႈႁွမ်း ႁူမ်ႈၸႂ်ႁၵ်ႉၵၼ်တေႃႇၸူဝ်ႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249 ၶႃႈ။ မၢႆၽူင်းၶၢဝ် ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ဢုပ်ႇဢူဝ်းတွင်ႈထၢမ်ထိုင်ပၢင် လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် ပီႈႁူႉၼိုင်ႈၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်းၸၢမ်ႇထုင်းတၢင်းႁၢင်ႈလီ တၢင်းယဵၼ်ငႄႈၵႄႈၵၢင် ၵမ်ႇၽႃႇလေႃးၵ တေပဵၼ်ၽွၼ်းလီၽွၼ်းၵျႃႉၸိူဝ်ႉၸႃႉ ႁဝ်းၶႃႈလႆႈမႃးၵိူတ်ႇပဵၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆးဢေႃးဝႃႇတ တြႃးတၢင်းၵျိူဝ်းၸႃး ၼင်ႇႁိုဝ်တေဢမ်ႇလႆႈၽိတ်းပိူင်ႈႁိူင်းၵိူင်ႇၼႂ်းမႆႉမၢႆမီႈဝၢၼ်ႈမိူင်း ၼင်ႇႁိုဝ်တေဢမ်ႇႁိူင်းၵိူင်ႇၼႂ်းၶေႃႈပိၺ်ႇၸသီႇလႁႃႈပႃး တၢင်းၵျိူဝ်းၸႃး လုၵ်ႈလၢၼ်ပီႈၼွင်ႉတႆးၼၼ်ႉ ၼင်ႇႁိုဝ်တေႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၢၼ်ၶိုၼ်ႈ ၼင်ႇႁိုဝ်တေမီးတၢင်းၸိုၼ်ႈသႃႇ ၼင်ႇႁိုဝ်တေမီးတၢင်းသႃႇယႃႇသိူဝ်းၸႂ် ယူႇၸွမ်းဝၢၼ်ႈမိူင်းလႂ် ၽႃႇသႃႇလႂ် သၽႃႇဝလႂ် ၸႂ်တေၸတ်းၸၢင်ႇ မီးတၢင်းလႅင်းပၢင်ထွင်ႇ ပိုင်ႈပၼ်ၵၢမ်ႇၸတႃႇဝႃႇသၼႃႇ တႃႇႁဝ်းၶႃႈတေႁဵတ်းၵႂႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇတေလီတေၵျႃႉ ၸိူဝ်ႉၸႃႉႁဝ်းၶႃႈပီႈၼွင်ႉတႆး လႆႈဢဝ်ၽိင်ႈထုင်းတၢင်းႁၢင်ႈလီတၢင်းယဵၼ်ငႄႈ ၽိင်ႈထုင်းပၢႆးမွၼ်း တၢင်းမူၼ်ႈတၢင်းပျေႃႇ လေႃႇမူၼ်ႈတူၼ်ႈၸႂ်ပၼ် ထွင်ႇပိူင်ပၼ် သၽႃႇဝၸၢတ်ႈပၢၼ်ၵူၼ်းသေလႄႈ ၼင်ႇႁိုဝ်တေလႆႈမူၼ်ႈပျေႃႇ ၼင်ႇႁိုဝ်တေလႆႈၵျေႃႇတေလႆႈၵျႃႉ ၼႂ်းၸၢတ်ႈပၢၼ် မိူဝ်ႈႁဝ်းၶႃႈတိုၵ်ႉပဵၼ်ၵူၼ်းယူႇၶႃႈၼေႃႈ။ ယွၼ်းလေႃႇမူၼ်ႈတူၼ်ႈၸႂ်ပၼ် ယိပ်းယိုၼ်ႈသူင်ႇပၼ် ၵူႈတီႈၵူႈတၢင်းၶႃႈ။ တဵင်ႈဢဝ်ၶဝ်ႈၼႃႈလီၵွင်မွင်းယၢမ်းမႃး ႁူပ်ႉထူပ်းၺႃးၵၼ် မိူဝ်ႈၼႆႉၵေႃႈ လႆႈလေႃႇမူၼ်ႈတူၼ်ႈၸႂ်ပၼ် ပဵၼ်ၼမ်ႉၵႂၢမ်းတႆးပၢၼ်ၵဝ်ႇ ယုၵ်ႉယွင်ႈတၢင်းပဵၼ်ယူႇၵုင်ႇမုၼ် ပေႃႈမႄႈၸဝ်ႈၵျေးၸူး ၶွင်ၸၢႆးမူးလိင်ႇသေလႄႈ လၢႆးႁႆႈၵွင်မွင်းတႆး ၼမ်ႉၵႂၢမ်းပုၵ်ႉတီႈၼိုင်ႈၵေႃႈ ယွၼ်းသူးႁူမ်ႈၵၼ် ၼႂ်းၶႅပ်းၶူၺ်ၶွင် ဢဵၼ်ႁႅင်းမူတ်းလႅင် ပီႈၼွင်ႉႁဝ်းၶႃႈၼေႃႈ။ ၶွပ်ႈၶုၼ်းမုၼ်တၢင်ႇၵူမ်ႈၵွမ်ႈၼွမ်းဝႆႈ ၸိူဝ်းၸႃႉလႆႈပွင်ႇၸႅင်ႈလႅင်းပၼ် ၸိူဝ်းၸႃႉလႆႈပွင်ႇၸႅင်ႈလႅင်းပၼ် ထွမ်ႇတၢင်းၼႆႉဢေႃႈ သျႄးပၼ်တၢင်းၼႆႉဢေႃႈ ထွမ်ႇၵူႈဝၼ်းဢေႃႈ ဢမ်ႇလႆႈထွမ်ႇဝၼ်းလႂ် ၵိၼ်ဝၢၼ်ၼွၼ်းဢမ်ႇလပ်း ၸႂ်ၸပ်းယူႇတႃႇသေႇဢေႃႈ။ ၸိူဝ်းၸႃႉပီႈၼွင်ႉႁဝ်းၶႃႈ လႆႈယူႇလီမၢၵ်ႈမီးၵၼ်ၵေႃႈယဝ်ႉ လႆႈပဵၼ်ၶိင်းသထေးၼၢႆးသထေး ၽူဝ်မေးပွင်ႇၸႅင်ႈလႅင်း ၼႂ်းသၽႃႇဝပၢၼ်ပဵၼ်ၵူၼ်းၵေႃႈယဝ်ႉ ၽူဝ်မေးလႆႈပဵၼ်ၸွင်ႇၽိူၵ်ႇထီးငမ်း ပဵၼ်ၽူႈဢၼ်ႁူဝ်ထူဝ်းၼမ်း လႆႈပဵၼ်ၽူႈမီးလွင်ႈပႃႇရမီႇ မၢၵ်ႈမီးလီပဵၼ် ၵတ်းယဵၼ်တူဝ်တွၼ်း ၵေႃႈၸူမ်းၸွမ်းၶႃႈ ႁႂ်ႈပီႈၼွင်ႉႁဝ်းၶႃႈ လႆႈၽိတ်ႈမွၵ်ႇလၢတ်ႈပၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ ၼင်ႇႁိုဝ်တေလႆႈတႄႉ တၢင်းၵျိူဝ်းၸႃး တေလႆႈငိူင်ႉဝႄႈ တီႈပဵၼ်ဢၵုသူဝ်ႇဢပျတ်ႈ တေလႆႈဝိၼ်ႇဝၢႆႇႁႃ တၢင်းလီတၢင်းမျၢတ်ႈ တီႈပဵၼ်ၵုသူဝ်ႇၽွၼ်းလီ ၼႂ်းၸၢတ်ႈပၢၼ်ၵူၼ်းၶႃႈၼေႃႈ။ ၶတ်းၸႂ်ၵျိူဝ်းၸႃး ထွမ်ႇယိၼ်းၸွမ်းၵၼ် ၸႃႇၵႃႉၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ၵျႃႇသပတေး ဝၼ်းၽတ်း တီႈ 7 ၼႂ်းလိူၼ်ႁူၺ်ႇတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးဢေႃႈ။ ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုင်ၺႃး ပဵၼ်လိူၼ် 9 မႂ်ႇၶိုၼ်ႈ 13 ၶမ်ႈ 13 ၶမ်ႈ ပဵၵ်ႉၵူႈၸဵင်ႇၼႃႈမိူင်း။ ၵူၺ်းၼႃႇဝႃႈ ပေႃးပဵၼ်လိူၼ် 9 ၵေႃႈပွင်ႇဝႃႈ ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်း ၵျႃႇသပတေးလႄႈ ၸၼေႇ ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်တႄႇၸႃႉ ႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ၺႃးဝၼ်းၵျႃႇတေးလႄႈ ၸၼေႇ ၽတ်းလႄႈသဝ် သဝ်လႄႈၽတ်း။ ၶႃႈႁဝ်းပဵၼ်ၵူၼ်းဝၼ်းၵျႃႇတေးလႄႈ ၸၼေႇ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လိူၼ်မူၼ်းၼႆႉၸွင်ႇလႆႈ တေတႆႈၼႂ်းလိူၼ် 9 ၸွင်ႇလီ တႆႈလႆႈလီၼႃႇၶႃႈ။ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်း တေဢမ်ႇဢူၼ်ႈ တေဢမ်ႇပိူဝ်ႉ တေဢမ်ႇႁိူဝ်ႉပႅတ်ႈလၢႆလၢႆ တၢင်းၵႃႉတၢင်းၶၢႆ တၢင်းယူႇလီမၢၵ်ႈမီး တေၼမ်လိူင်တွၼ်းၵႂႃႇၼႃႈ။ ၶိူဝ်းတႆးႁဝ်းၶႃႈ မီးလိူၼ်မႂ်ႇ ၵေႃႈတေလႆႈမီးလိူၼ်မူၼ်း မီးလိူၼ်လွင်ႈ ၵေႃႈတေလႆႈမီးလိူၼ်လပ်း ပေႃးၸိူင်ႉၼင်ႇၼၼ် လိူၼ် 9 တေၵႂႃႇမူၼ်းမႂ်ႇ ၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃးဝၼ်းၸၼေႇ ဝၼ်းသဝ် တီႈ 9 လိူၼ် 9 မႂ်ႇၶိုၼ်ႈ 15 ၶမ်ႈ လိူၼ် 9 မူၼ်း လိူၼ် 9 မူၼ်း ၸိူဝ်ႉၶိူဝ်းတႆး ပိူၼ်ႈတေလႄႇၵၼ် လူႇတူၼ်ပႅၵ်ႇၶႃႈ။ တူၼ်ပႅၵ်ႇၵေႃႈ ပိူၼ်ႈတေႁူမ်ႈႁွမ်းပွင်ၵၼ် ၵေႃႉဢိတ်းၵေႃႉဢွၼ်ႇ ႁိူၼ်းဢိတ်းႁိူၼ်းဢွၼ်ႇ ဝၢၼ်ႈဢိတ်းဝၢၼ်ႈဢွၼ်ႇ ပႅၵ်ႇၵေႃႉလႅမ်ႈသွင်လႅမ်ႈ ဢဝ်ၵၢမ်ႇၸေႇတၼႃႇ တီႈႁဵတ်းမႃးႁႃလႆႈ ဢမ်ႇၽၼ်းတၢင်းၶီတၢင်းလိူတ်ႇတၢင်းမႆႈ ပိူၼ်ႈတေမႃးၸူႉတုမ်ပွင်လေႃးၵၼ် တီႈႁိူၼ်းပူႇၵႄႇပူႇၵၢင်ႉ ႁိူၼ်းႁူဝ်ပဝ်ႈၼႄႇ ႁိူၼ်းပူႇၵၢင်ႉပူႇႁဵင်ၼႄႇၵေႃႈလႆႈ ဢမ်ႇၼၼ် တေမႃးၸူႉတုမ်ပွင်လေႃး တီႈၵၢၼ်တီႈၵျွင်း ၸွႆႈၵၼ်ႁဵတ်းဢၢင်ႈသၢင်ႈပွင် မတ်ႉပဵၼ်တုမ်ယႂ်ႇသေလႄႈ ပိူၼ်ႈၵေႃႈတေတိုတ်ႉၸၼ်ၵၼ် ဝၢၼ်ႈတႂ်ႈဝၢၼ်ႈၼိူဝ် ပွၵ်ႉတႂ်ႈပွၵ်ႉၼိူဝ် ၵျွင်းတႂ်ႈၵျွင်းၼိူဝ် ၼၼ်ႉ ဝၢၼ်ႈလႂ်ၵျွင်းလႂ်ပွၵ်ႉလႂ် တိုတ်ႉပေႉလႆႈ ပိူၼ်ႈၵေႃႈတေဢဝ်မိူဝ်းတႆႈ ၼႂ်းၵၢင်ပၢင်ဝဵင်းၵျွင်း တီႈၵျွင်း တီႈႁဝ်းပဵၼ်ၸဝ်ႈတႃႇၼ တီႈႁဝ်းပဵၼ်ၸဝ်ႈတၵႃး ၼၼ်ႉ ၸၢမ်ႇထုင်းပီႈၼွင်ႉတႆး တေမီးၶိုၼ်ႈၼႂ်းလိူၼ် 9 မူၼ်း ယဝ်ႉၵေႃႈ ပွႆးမႁႃႇတုၵ်ႉ မွင်တီႈမွင်တၢင်း ပိူၼ်ႈၵေႃႈသိုပ်ႇသၢၼ်တိုဝ်းၵမ်ၵၼ်ယူႇ။ မႁႃႇတုၵ်ႉ ပိူၼ်ႈပွင်ႇဝႃႈ တေမႃးၸူၵ်းဢဝ် ၸဝ်ႈသင်ႇၶႃႇ မုၼ်ၸၢင်း ၸဝ်ႈသၢင်ႇ ၸႃႉၸိူဝ်းၼႆႉ ၽိတ်ႈပၢင်းမိူဝ်းသုင်းသွမ်းတီႈႁိူၼ်း ၼၼ်ႉပိူၼ်ႈႁွင်ႉဝႃႈ မႁႃႇတုၵ်ႉ ပီႈၼွင်ႉႁဝ်းၶႃႈၼေႃႈ။ ၽွင်းယၢမ်းၼႂ်းဝႃႇ 3 လိူၼ် ပိူၼ်ႈလႄႇၵၼ်ၼႂ်းလိူၼ် 9 လိူၼ် 10 ၼႆႉ ၶိူဝ်းတႆးႁဝ်း ယဝ်ႉၵေႃႈ ပွႆးၸႃႇၵ ပိူၼ်ႈၵေႃႈလႄႇၵၼ်ၼႂ်းလိူၼ် 9 လိူၼ် 10 ၼႆႉ ၸိူဝ်ႉၶိူဝ်းတႆးႁဝ်း။ ၽူႈမၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း လိူဝ်ၵိၼ်လိူဝ်ၸႂ်ႉ လိူဝ်ၸၢႆႇလိူဝ်ၵဵပ်း ပိူၼ်ႈၵေႃႈတေလႄႉၵၼ် ၸႃႇၵ ၸႃႇၵ ၸဵမ်မၼ်း ၸဝ်ႈသင်ႇၶႃႇရႁၢၼ်း ၵူၼ်းဢမျႃးတင်းၼမ် ၸႃႇၵပၼ်ၸဵမ် ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ပိူၼ်ႈထိုင်ႁွင်ႉဝႃႈ ပွႆးၸႃႇၵ ပဵၼ်ၼင်ႇၼႆၶႃႈ။ ဢေႃႈ ၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉၵေႃႈယဝ်ႉ ၶူဝ်းၼုင်ႈၶူဝ်းဝႆၵေႃႈယဝ်ႉ ပိူၼ်ႈလႄႉၵၼ်ၸႃႇၵ ၼႂ်းၽွင်းယၢမ်းလိူၼ် 9 လိူၼ် 10 ၼႆႉ ၶိူဝ်းတႆးႁဝ်းၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တွင်ႈထၢမ် ဝၼ်းၸၼေႇ ဝၼ်းသဝ် ဝၼ်းလိူၼ် 9 မူၼ်းၼႆႉ မၼ်းၺႃးဝၼ်းၸၼေႇ ၺႃးဝၼ်းပႅတ်ႈ ၸႂ်ႈၼႄ ပေႃႈၸေးလေး ၸႂ်ႈၶႃႈယဝ်ႉၼေႃႈ။ ပေႃးဝၼ်းပႅတ်ႈ သိုဝ်ႈတၢင်းလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉၵူႈသမ်ႇၵူႈလွင်ႈ ၵွပ်ႈပိူဝ်ႈဝႃႈ လိူၼ်မူၼ်းတင်း 12 ႁူၺ်ႇ တႄႇဢဝ်လိူၼ်ၸဵင် လိူၼ်ၵမ် လိူၼ် 3 လိူၼ် 4 တေႃႇပေႃးထိုင်လိူၼ် 12 မူၼ်း လိူၼ်မူၼ်းႁူၺ်ႇလႂ်ၵေႃႈယဝ်ႉ ပေႃးၺႃးဝၼ်းပႅတ်ႈၶွင်လိူၼ် ဢႃႇၼႃႇလိူၼ်မူၼ်း ပေႉၵူႈသမ်ႇၵူႈလွင်ႈ ဢမ်ႇဝႃႈဝၼ်းၶဝ်ႈဝႃႇ ဝၼ်းဢွၵ်ႇဝႃႇ လိူၼ် 11 မူၼ်း လိူၼ် 12 မူၼ်း လိူၼ် 4 မူၼ်း ဝၼ်းတီႈပုတ်ႉထၵေႃးတမ ၽြႃးပဵၼ်ၸဝ်ႈ ၵိူတ်ႇဢွၵ်ႇတွင်ႉမႄႈ ဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ လွၼ်ႇၵျႂႃႉၶိုၼ်ႈမိူင်းၶမ်းမႃႇၼိပ်ႉပၢၼ်ႇၵႂႃႇ ၸဝ်ႈႁဝ်းၵေႃႈ ၺႃးလိူၼ်မူၼ်းတင်းမူတ်းတင်းသဵင်ႈ။ ဢႃႇၼႃႇလိူၼ်မူၼ်းၼႂ်းသႃႇသၼႃႇ ပေႉၵဵဝ်ႇလူၺ်ႈလွင်ႈဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈ မိူၼ်ၼင်ႇၸိူဝ်းၸႃႉပီႈၼွင်ႉႁဝ်းၶႃႈ တီႈတႆး တဵၼ်းၼၢင်းၽိူၵ်ႇဢၢင်ႇၶၢဝ်ၵၼ် ၼႂ်းဝၼ်းၸၼေႇ ဝၼ်းသဝ် တီႈ 9 ၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ဝၼ်းၵျႃႇသပတေး ဝၼ်းၽတ်း တီႈ 7 လိူၼ်ႁူၺ်ႇတီႈ 8 လိူၼ် 9 မႂ်ႇၶိုၼ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း မိူဝ်ႈၼႆႉ ပႅၵ်ႉသမ်ႉမႃးပဵၼ် 13 ၶမ်ႈ ပေႉၵူႈၸဵင်ႇၼႃႈမိူင်းသေတႃႉၼႆၵေႃႈ ၶမ်ႈၼၼ်ႉ ဢႃႇၼႃႇဢမ်ႇပေႉလုၵ်ႈဝၼ်း။ မိူဝ်ႈၼႆႉပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႉဢမ်ႇလီ တေၸႃႉႁဵတ်းႁႅၵ်ႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ်မႃးဝႆႉ တႃႇတီႈတေၵူဝ်းၵႂၢႆႇၽႆးၸပ်းတဵၼ်းတႆး။ မိူဝ်ႈၼႆႉပႆႇလီၽႆးၸပ်းတဵၼ်းတႆး ဢဝ်ၵူဝ်းၵႂၢႆႇဝႆႉတီႈၶဵင်ႇၽြႃး ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးဝၼ်းမိူဝ်ႈၼႆႉ တၢင်းတိမ်ႇလီတူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းၸၢၼ်းတၢင်းတႂ်ႈ။ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈႁႆႈၼႃးသူၼ် မိူဝ်ႈၼႆႉ ဢမ်ႇလီတေၸႃႉႁႅၵ်ႈ တီႈႁႆႈတီႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽီၵိၼ်ပဵတ်းဢေႃႈ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ်ႇ ဢမ်ႇလီတေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး ၼႂ်းဝၼ်းမိူဝ်ႈၼႆႉၶႃႈ။ ၵူၺ်းၼႃႇဝႃႈ တၢင်းၵဵဝ်ႇၸႃးႁဝ်းၶႃႈ မိူဝ်ႈပူၼ်ႉမႃး လႆႈႁဵတ်းႁႅၵ်ႈၺႃးဝၼ်းလီဝၼ်းထုၼ်း မိူဝ်ႈၼႆႉ သိုပ်ႇႁဵတ်းၵႂႃႇယူႇၵႂႃႇ ယူႇၵႂႃႇၵိၼ်ၵႂႃႇ ဢမ်ႇပဵၼ်သင်ၶႃႈ။ မိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၶႃႈၼေႃႈ။ ၸိူဝ်းၸႃႉပီႈၼွင်ႉႁဝ်းၶႃႈ လႆႈယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် လႆႈၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႃႇပုၼ်ႈၽွၼ်း တေၽိတ်ႈပၢင်း ပုၵ်ႈၸေႃႇမႃးၵူဝ်းၵႂၢႆႇ ၽႆးၸပ်းတဵၼ်းတႆး တေလႆႈၽိတ်ႈပၢင်း မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ ဝၼ်းလိူၼ် 9 မူၼ်း ၸၼေႇ ဝၼ်းသဝ် ထီႉ 9 ၸွင်ႇၵွႆႈပၢင်းၶိုၼ်းၵူဝ်းၵႂၢႆႇၼေႃႈ။ ၵူဝ်းၵႂၢႆႇဝႆႉတီႈၶဵင်ႇၽြႃး ၵိုၵ်းႁိူၼ်းၵိုၵ်းယေး ၵိုၵ်းဢုၵ်ႉၸႃႇပိၵ်ႉၸေး ၽူဝ်မေးၵိုၵ်းလူတ်ႉလႃးၵႃးၶီႇ ၵိုၵ်းဝႆႉၵိုၵ်းၸွမ်းၼိူဝ်ႉၸွမ်းတူဝ် လုၵ်ႈလၢင်းလုၵ်ႈလၢၼ် ၵႂႃႇယူႇတီႈလႂ်ၵေႃႈယဝ်ႉ ယူႇၼႂ်းသၽႃႇဝၵႄႈၵၢင်လႂ် ယူႇၸမ်ယူႇၵႆႁဝ်းၵေႃႈယဝ်ႉ ၼင်ႇႁိုဝ်ၶဝ်တေလႆႈယူႇယၢၼ်ၵႆၽေးၶဵၼ်ဢၼ်ႇတရႄႇ ပဵၼ်ပုၼ်ႈၽွၼ်းလီၼႃႇၶႃႈ။ တၢင်းသုတ်းတွင်းတိူင်ႇ ၼင်ႇႁိုဝ်တေလႆႈဢွင်ႇပွင်ႇဝႃႈ မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ၵူဝ်းၵႂၢႆႇဝႆႉ တေပဵၼ်ပုၼ်ႈၽွၼ်းလီၶႃႈ။ တေယဝ်ႉၵေႃႈ ၽယွင်းဝႃႇၸႃႇ သထေးႁိူၼ်းယေးငိုၼ်းၶမ်းၼမ် လပ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၸႃႉၸိူဝ်းၼႆႉၶႃႈၼေႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ ဢမ်ႇပႆႇလီၽႆးၸပ်းတဵၼ်းတႆး တီႈဝဵင်းၵုမ်ၵၢမ် တီႈဝတ်ႉၽြႃးသိင် တဵမ်ထူၼ်ႈၸေႉၸုင်ယဝ်ႉ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉ။ ၸိူဝ်းၸႃႉတေၵႂႃႇတီႈၵျွင်း မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇ တီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ပုၵ်ႈၸေႃႇတီႈၼၼ်ႈၶႃႈ။ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ပွၼ်ႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႇလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈၼေႃႈ။ သၢင်ႈၵၢၼ်းသၢင်ႈပႅင်ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈတေၵႂႃႇၽိတ်ႈပၢင်း ပုၵ်ႈၸေႃႇ ၵႂႃႇလူႇၵႂႃႇတၢၼ်း ၵႂႃႇသၢင်ႈၽြႃးၸွမ်းၵၼ် တင်းၽူဝ်တင်းမေး ၼႃႈႁိူၼ်းတႃယေး လုၵ်ႈလၢင်းပႆႇလႆႈသၢင်ႈၽြႃး ပႆႇလူႇၽြႃးႁေ ႁေပွၵ်ႈ တီႈဝဵင်းၵုမ်ၵၢမ် မီးယဝ်ႉၶႃႈ။ တေၽိတ်ႈပၢင်းမႃးဝႆႉၵူဝ်းၵႂၢႆး ဝႆႉၵၢင်ၶမ်ႈၵၢင်ၼႂ် ဝႆႉတၢင်ႇသွမ်းတေႃႇ ဝႆႉၶဝ်ႈၵမ်ႇမထၢၼ်း ၸႃႉၸိူဝ်းၼႆႉ ႁႂ်ႈၼႂ်းႁိူၼ်း တီႈယူႇတီႈၵိၼ်တီႈသဝ်း လႆႈမီးၶဵင်ႇၽြႃး တီႈဝဵင်းၵုမ်ၵၢမ် မီးဝႆႉၸေႇၸုင်ႇယဝ်ႉ။ ယဝ်ႉၵေႃႈ ပၢႆဢမ်ႇပေႃး ပီႈၼွင်ႉႁဝ်းၶႃႈ ၸိူဝ်းၸႃႉ တေလူႇသၢင်ႈၵၢၼ်းသၢင်ႈပႅင်ႇ ဢဵၼ်းဢၼ်တီႈတေပဵၼ်ၸဝ်ႈတႃႇၼ လူႇပွႆးၵထိင်ႇ တေၽိတ်ႈပၢင်း ပုၵ်ႈၸေႃႇသၢင်ႈၵၢၼ်း မႃးၵူဝ်းၵႂၢႆးဝႆႉတီႈၼႃႈၶဵင်ႇၽြႃး ဢွၵ်ႇဝႃႇမႃး တေပဵၼ်ၸဝ်ႈတႃႇၼ ႁဵတ်းပွႆးၵထိင်ႇ တေၵႂႃႇႁူမ်ႈႁွမ်းပွင်း ၸွမ်းပွႆးၵထိင်ႇ ႁိမ်းၵၢၼ်ၵျွင်း တီႈယူႇၸမ် လႆႈယဝ်ႉၶႃႈၼေႃႈ။ ၵႂႃႇၽိတ်ႈပၢင်း ပုၵ်ႈၸေႃႇမႃးလႆႈယဝ်ႉၶႃႈ။ သၢင်ႈၵၢၼ်း မီးဝႆႉပၼ်ၸေႇၸုင်ႇယဝ်ႉ တေဢဝ်သီႁင် တေဢဝ်မွၵ်ႈႁိုဝ် တွင်ႈထၢမ်တီႈလုၵ်ႈဢွၼ်ႇ တီႈဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ပီႈၼွင်ႉတၢင်းႁၢင်လူင် သၼ်ပူႇရႄး ၼွင်ၵႅဝ်ႈ ၵႂႃႇတီႈမႃးလႆးသမုၼ်ၽႆး တီႈပိူၼ်ႈမီးၶူဝ်းလူႇ ၼႃႈၵျွင်းသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း မႃးၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းထႆး ၵၢတ်ႇၼွင်လွၵ်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းသၼ်ပႃႇတွင်း တၢင်းမႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင်း တၢင်းလွႆဢိၼ်းထၼူၼ်း ၵႂႃႇတီႈမႂ်ႇၶႃႈၼႃႈ ၵႂႃႇတီႈၼႃႈၵျွင်းဝတ်ႉၶူင်ပဝ်ႇၼိူဝ် ယူႇတီႈသႅင်ႇသီႇတႃႇၽွၼ်း သႅင်ႇလၢၼ်ႉၶွင်မႄႈတိမ် ယူႇႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶူင်ပဝ်ႇ ဝၢႆႇၼႃႈၵႂႃႇတၢင်းဢွၵ်ႇ သႅင်ႇၶၢႆၶူဝ်းၵုၼ်ႇ သီႇတႃႇၽွၼ်း ၶွင်မႄႈတိမ် တေယူႇၽၢႆႇၶႂႃမိုဝ်းႁဝ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းလွႆတဝ်ႈ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈဢေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသေးယူင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃႈၼွႆႉ မႄႈၼႃႈၸွၼ်ႇ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႂၢႆးလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း မိူဝ်ႈၼႆႉ ၵွပ်ႈပိူဝ်ႈပဵၼ်ဝၼ်းၵျႃႇသပတေး ဝၼ်းၽတ်းၼႆလႄႈ ၵၢမ်ႇၸတႃႇ ဝႃႇသၼႃႇၵူၼ်း ၵျႃႇသပတေး ဝၼ်းၽတ်း ၼႂ်းပီၵေႃးၸႃႇ 1387 ၶု ပီငူးဢွၼ်ႇၼႆႉ ႁႂ်ႈမီးတၢင်းၽၢင်ႉသတိ ၵဵဝ်ႇလူၺ်ႈ ၵၢမ်ႇၸတႃႇ ၵဵဝ်ႇလုၵ်ႈဝၼ်းၶွင်ႁဝ်း မၼ်းဢူၼ်ႈမၼ်းပိူဝ်ႉ ႁဵတ်းႁႂ်ႈၵႆႉတူၵ်းတၢင်းႁိူဝ်ႉ တၢင်းလူႉတၢင်းသုမ်း ပေႃးၸိူင်ႉၼင်ႇၼၼ် ၼႂ်းၽွင်းယၢမ်းပီၼႆႉ ငိူင်ႉဝႄႈလႆႈ ယႃႇပေၵိုင်ႉၵၢင်ႉပွင်ဢလၢင်းၸွမ်းၽႂ် ၽႂ်မႃးၸၵ်းၸုင်ၸူဝ်းဢဝ် ႁႂ်ႈလူင်းဢလၢင်းၸွမ်းပိူၼ်ႈ ၵေႃႈမီးတၢင်းၽၢင်ႉသတိပႃး တၢင်းၵျိူဝ်းၸႃးၼၼ်ႉ တေႁဵတ်းႁႂ်ႈႁဝ်းလႆႈတူၵ်းတၢင်းလူႉတၢင်းသုမ်းၼႆလႄႈ ပေႃးၸိူင်ႉၼင်ႇၼၼ် ၵူၼ်းၵျႃႇသပတေး ဝၼ်းၽတ်းၵေႃႈ ယႃႇပေလႆႈထၢင်ႇလဵၵ်ႉထိူမ်လူင် တေႃႇၵၢမ်ႇၸတႃႇဝႃႇသၼႃႇ ၵုသူဝ်ႇဢၵုသူဝ်ႇ တူဝ်ၸဝ်ႈၵဝ်ႇသေလႄႈ ပေႃးၸိူင်ႉၼင်ႇၼၼ် ထိုင်ၽွင်းယၢမ်းလိူၼ်မူၼ်းမႃး ယႃႇပေလႆႈၵၢတ်ႇလႆႈၵျႃႇ တႃႇႁဝ်းတေလႆႈတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ်သေလႄႈ ၼင်ႇႁိုဝ်ၵၢမ်ႇၸတႃႇႁဝ်း တေဢမ်ႇဝဝ်းတေဢမ်ႇမွင် တူၵ်းထွင်ႇဝၢၼ်ႈမိူင်းလႂ် ယူႇၼႂ်းသၽႃႇဝလႂ်သေတႃႉၼႆၵေႃႈ ၼင်ႇႁိုဝ်ႁဝ်းၶႃႈတေဢမ်ႇလႆႈတူၵ်းတၢင်းလူႉတၢင်းသုမ်း ၼင်ႇႁိုဝ်ႁဝ်းၶႃႈတေလႆႈႁူပ်ႉထူပ်းတၢင်းႁိူဝ်ႈႁိူင်းပိူင်းသႂ် ႁဵတ်းဢီႈသင် ႁဵတ်းဢၼ်လႂ် ၸႂ်ႁဝ်းၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁဝ်းၵျိူဝ်းၸႃး တီႈႁဝ်းႁဵတ်းမႃးႁႃလႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ တူဝ်ၸဝ်ႈၵဝ်ႇ တေႃႇၼႃႈႁိူၼ်း တေႃႇပီႈတေႃႇၼွင်ႉ တေႃႇၵူၼ်းၼႂ်းၸိူဝ်ႉၶိူဝ်းလဵဝ်ၵၼ်။ ဢၼ်ၼၼ်ႉၵေႃႈ မီးတၢင်းၽၢင်ႉသတိ ၵူၼ်းဝၼ်းၵျႃႇသပတေး ဝၼ်းၽတ်း။ ၵူၺ်းၼႃႇဝႃႈ ၵူၼ်းၵျႃႇသပတေး ဝၼ်းၽတ်း တေသိုဝ်ႉလူတ်ႉလႃးၵႃးၶီႇၼႄႇ သိုဝ်ႉထူင်ပႅၵ်ႉထိူၵ်ႈပႅၵ်ႉ တႃႇတီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁၢင်ႈၶိူင်ႈၼုင်ႈၶူဝ်းလဵင်း။ ၵူၼ်းၵျႃႇသပတေး ဝၼ်းၽတ်းၼၼ်ႉ ၼႂ်းဝၼ်းၵျႃႇသပတေး ဝၼ်းၽတ်းၼၼ်ႉ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း သုင်းသွင်ႇၸႂ်ႉ သီလမ် သီၵမ်ႇထဝ်ႈ သီသွမ်ႇထဝ်ႈ။ ၵူၺ်းၼႃႇဝႃႈ ပေႃးႁႂ်ႈဢႃႇၼႃႇဢမ်ႇၼၢတ်ႈ ဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈၼၼ်ႉတႄႉ လႄႇၵၼ်သုင်းသွင်ႇၸႂ်ႉ သီသွမ်ႇၼုမ်ႇၶႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁွမ်ပွင်းၼမ်ၶိုၼ်းလိူင်ႇလႆႈ။ ဢူဝ်ႈ ၼႆႉသမ်ႉပိူၼ်ႈလႄႇၵၼ်သုင်းသွင်ႇၸႂ်ႉ သီလႅင် သီပိူၵ်ႇမၢၵ်ႇၸွၵ်း သီၶမ်း။ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႇၵၼ်သုင်းသွင်ႇၸႂ်ႉ သီၶၢဝ် သီၶဵဝ် မူၼ်ႈထဝ်ႈမူၼ်ႈၼုမ်ႇ။ ၼႆႉၵၢမ်ႇၸတႃႇ ဝႃႇသၼႃႇ ၵူၼ်းၵျႃႇသပတေး ဝၼ်းၽတ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶုၼ်ယူမ်းၶႃႈ ပုၵ်ႈၸေႃႇၵူဝ်းၵႂၢႆးလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈ ႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇတီႈၼၼ်ႈ။ ပေႃးၵႂႃႇဢမ်ႇတၼ်းၶိုတ်းပိူၼ်ႈၼေႃႈ ပီႈၼွင်ႉၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ၵေႃႈၵႂႃႇတီႈသႅင်ႇၵႃႇၽီၸၢင်ႉထႆး တီႈႁူၺ်ႈၽႃ သႅင်ႇၵႃႇၽီၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ယူႇႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ ႁိူၼ်းၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ ၵပ်းသိုပ်ႇပူႇၸေႃႇတီႈမႄႈပႃႈယုၼ်ႉ ၽေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈၶႃႈ။ မီးမၢႆၽူင်း တွႆႇသၢႆမၢႆၽူင်းၶိုၼ်းၵၼ်ၶႃႈ။ ပီႈၼွင်ႉတၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆးဢေႃႈ ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းဢႃႇ တီႈသႅင်ႇဢၼ်ၼႆႉၶႃႈ ၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမိူင်းပၢႆး တႃႇဝုၼ်ႇပုၼ်ႈၽွၼ်း ၵူၼ်းၵျႃႇသပတေး ဝၼ်းၽတ်းၼၼ်ႉ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇဢေႃႈ။ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ်။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်း ၵျႃႇသပတေး ဝၼ်းၽတ်း မိူၼ်ၼင်ႇပီႈၼွင်ႉမႄႈလိမ်းမႄႈတႅင် ပွင်ႇၸႂ်လီၼႃႇ တႅၼ်းၼႅတ်ႈတႅတ်ႈတေႃးလီၼႃႇ ပေႃႈၸေးလေး မႄႈထဝ်ႈတီႈယူႇတၢင်းၵဵင်းလၢဝ် ပေႃႈထဝ်ႈတီႈယူႇတၢင်းပၢင်ၵႂၢႆး ၵတ်ႉၵႃႈလုၵ်ႈဢွၼ်ႇၶဝ် လႆႈမႃးထွမ်ႇယိၼ်းပေႃႈၸေးလေးဢႃႈ ၼႃႈႁိူၼ်းတႃယေးၶဝ် ပေႃးတေတႅၵ်ႇယႃႈယုင်ယႃႈယဝ်ႉ ထၢမ်ၽႄဢုၵ်ႉၸႃႇပိၵ်ႉၸေးၵၼ်ယဝ်ႉ ထၢမ်ပႅတ်ႈၵၼ်ယဝ်ႉ ၶဝ်လႆႈမႃးထွမ်ႇယိၼ်း ၶဝ်ပႃးၵၼ်ၵႂႃႇပူႇၸေႃႇမႃးၵူဝ်းၵႂႆႇ မိူဝ်ႈလဵဝ်ၼႆႉ ၶဝ်ပဵၼ်ႁေႃပဵၼ်ႁိူၼ်း ပဵၼ်ႁိူၼ်းပဵၼ်ယေး ၽူဝ်မေးပွင်ႇၸႅင်ႈလႅင်းတေႃႇၵၼ် မဵတ်ႉတႃႇတေႃႇၵၼ် ႁၵ်ႉတေႃႇၵၼ် ဢီးလူတေႃႇၵၼ် တုၵ်ႉၶႁူမ်ႈၶီ မီးႁူမ်ႈၸမ်တေႃႇၵၼ် ၼၼ်ႉၶႃႈယဝ်ႉၼေႃႈ။ ပဵၼ်ဢၼ်ၸူမ်းသိူဝ်းၸွမ်းၶႃႈ။ ယုမ်ႇယမ်တႄႉ ၼပ်ႉယမ်တႄႉ လႄႇလႂ်ပၢတ်ႇလႂ်ၵေႃႈ ႁႂ်ႈၽိတ်ႈပၢင်းပူႇၸေႃႇ ၶွင်တႄႉတႄႉ မႃးၵူဝ်းၵႂႆႇ ၽႆးၸပ်းတဵၼ်းထႆး ဢၵျူဝ်းၼမ်တွၼ်း ႁဝ်းၶႃႈတၵ်းတေလႆႈ မဵဝ်းၼိုင်ႈၵေႃႈမဵဝ်းၼိုင်ႈ တီႈၶေႃႈယွၼ်းသူးတွင်းတိူင်း တီႈမၼ်းယူႇယၢၼ်ၵႆတူဝ်ႁဝ်းၼမ်တၢၼ်ႇ ပဵၼ်ၼင်ႇၼႆ ပဵၼ်ပုၼ်ႈၽွၼ်းလီၼေႃႈ။ မိူၼ်ၼင်ႇမႄႈလိမ်းမႄႈတႅင်ၼႃႇ မိူဝ်ႈလဵဝ်ၵႂႃႇပူႇၸေႃႇၸမ်ဢိတ်းၼိုင်ႈၶႃႈ ၵႂႃႇတီႈမႄႈတႅင်ၶႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ်ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇပူႇၸေႃႇတီႈဝၢၼ်ႈမႄႈၼႃး တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပူႇၸေႃႇတီႈၼၼ်ႈ။ လုၵ်ႉၵဵင်းမႂ်ႇၵႂႃႇတၢင်းၵဵင်းလၢဝ် ၶဝ်ႈဝၢၼ်ႈမႄႈၼႃးၵႂႃႇ ႁေႃႈလူတ်ႉလႃးၵႃးၶီႇၵႂႃႇလွႆးလွႆး ဢွၼ်တၢင်းတီႈတေထိုင်သေႇဝဵၼ်ႇမႄႈၼႃး တေယူႇၽၢႆႇသၢႆႉမိုဝ်းႁဝ်းၶႃႈ ၸိုဝ်ႈဝႃႈ ၸရိယႃႇသိင်ႇၵိူဝ်ႇ ပူႇၸေႃႇတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင်ဢေႃႈ ပူႇၸေႃႇၵူဝ်းၵႂႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈဢေႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵႂႆႇလႆႈတီႈလဵဝ်ၶႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင် ရၵ်ႉတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇလႆႈတီႈလဵဝ်ၵူၺ်းၶႃႈ။ တီႈသႅင်ႇၸိၼ်းၸႅင်ႈၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပွၵ်ႉ သၼ်ယွမ်သၢမ်ပူး သႅၼ်ႁႆမႁႃထၢတ်ႈၶႃႈ။ မိူဝ်းပူႇၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ၵူၺ်းၼႃႇဝႃႈ ပေႃးယူႇၼႂ်းဝဵင်းႁႅင် ပူႇၸေႃႇၵူဝ်းၵႂႆႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈတေဢွၵ်ႇႁိူၼ်းၵႂႃႇ သိုဝ်ႉၸူၵ်ႈသိုဝ်ႉလၢပ်ႈ ၵႂႃႇႁႃၵၢၼ်ႁႃငၢၼ်း ၵႂႃႇၵႃႉၵႂႃႇၶၢႆ တေလႆႈႁဵတ်းၼင်ႇႁိုဝ် ပေႃႈၸေးလေး လႆႈၶႃႈ။ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၸူမ်းၶႃႈ။ ႁႄႇလူဝ်ႇၶႃႈ ပေႃႈၸေးလေး။ ဢေႃႈ ဝႃႈႁိုဝ်ၶႃႈ။ ၶႃႈ ၶဝ်တေၶၢႆႉတီႈယူႇ ဢေႃႈ ဝၼ်းလႂ်လီၶႃႈ ပေႃႈၸေးလေး။ 11 12 13 လႆႈ 10 11 12 လႆႈၶႃႈ။ 11 12။ 10 11 12 ၶႃႈ။ 10 11 12။ ဢေႃႈၶႃႈ ယူႇတၢင်းလႂ်လႃႇ။ ယူႇတၢင်းၼမ်ႉၽူႈလွၼ်ႉၼႆႉဢေႃႈ။ ၼမ်ႉၽူႈလွၼ်ႉ သၼ်ၵမ်ႇၽႅင်းၼႄႇ။ ၸႂ်ႈဢေႃႈ။ ဢိူဝ်ႈ ၵႂႃႇပုၵ်းၸေႃႇတဵၼ်းတီႈလႂ်လႃႇ ယူႇတၢင်းၼႆႉ။ ၵႂႃႇတီႈတၢင်းဝတ်ႉၽြႃးသိင်ပုၼ်ႉဢေႃႈ။ ဢေႃႈ တီႈဝတ်ႉၽြႃးသိင်ၼေႃႈ ဝၼ်းထီႉ 10 11 12 ၼႃႇလုၵ်ႈၼႃႇ။ ဢေႃႈ ၶႃႈ။ ၶႃႈ မႂ်ႇသုင် ယိၼ်းလီလုၵ်ႈ။ ယိၼ်းလီယိၼ်းၸူမ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႅၼ်ႈပေႃႈၸေးလေးၵေႃႈၼႃႇ။ ၸႂ်ႈယဝ်ႉၶႃႈ ဝႃႈႁိုဝ်လႃႇ မႄႈလဵၵ်ႉ။ ဢေႃႈၶႃႈ။ လုၵ်ႈသၢဝ်ၶႂ်ႈပိုတ်ႇလၢၼ်ႉ တေမႅၼ်ႈဝၼ်းလီမိူဝ်ႈလႂ်ၶႃႈ။ ထၢမ်ပေႃႈၸေးလေးႁဝ်းၶႃႈ။ မၼ်းၵိူတ်ႇဝၼ်းသင်လႃႇ လုၵ်ႈယိင်းႁဝ်း။ ပဵၼ်ဝၼ်းသုၵ်းဢေႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်း မၼ်းတေၵဵဝ်ႇလူၺ်ႈလွင်ႈဢီႈသင်။ ပိုတ်ႇလၢၼ်ႉၼေႃႈ။ လၢၼ်ႉဢီႈသင်လႃႇ ၵိၼ်ၶဝ်ႈ လၢၼ်ႉၶၢႆၶွင်။ ဢိူဝ်ႈ မီးဝၼ်းထီႉ 8 ဝၼ်းထီႉ 8 ယဝ်ႉၵေႃႈ မီးဝၼ်းထီႉ 8 ဝၼ်းထီႉ 11 ၼႃႇ။ ဢေႃႈၶႃႈ။ ဝၼ်းထီႉ 8 ဝၼ်းထီႉ 11 ယဝ်ႉၵေႃႈ ဢၼ်ၼႆႉ ၵႂႃႇပုၵ်းၸေႃႇတဵၼ်းတီႈလႂ် ပီႈၼွင်ႉမႄႈလိမ်း။ ဢၼ်မႄႈတႄႉ မီးမႄႈၼႃႉၼႆႉဢေႃႈ။ ဢေႃႈ မႄႈၼႃႉ တီႈ ၵဵင်းလၢဝ် ပေႃႈၸေးလေးႁဝ်းဝႆႉပၼ်တဵၼ်းၶၢႆၼၼ်ႉၶႃႈ။ ဢဝ်မႃးပူႇၸႃႇတႆႈဢေႃႈ။ ဢေႃႈ တီႈဝၢၼ်ႈမႄႈၼႃႉၼေႃႈ တီႈၸရိယႃႇ သိင်ႇၵိူဝ်ၼၼ်ႉၼေႃႈ။ ၸႃႇတိမိူင်းလႂ်လႃႇ။ ဢေႃႈၶႃႈ ၸႃႇတိမိူင်းသူႈ။ ဢေႃႈ ပီႈၼွင်ႉမိူင်းသူႈၼေႃႈ။ ဢေႃႈၶႃႈ။ ဢိူဝ်ႈ ၵူၼ်းၵေႃႉၼႆႉ ယႃႇပေဢဝ်ငိုၼ်းဝႆႉၸွမ်းတူဝ်ၼမ်ၼႃႇ၊ ပေႃးငိုၼ်းၸွမ်းတူဝ်ၼမ် မၼ်းၵႆႉသဵင်ႈငၢႆႈၼႃႇၼေႃႈ။ ဢေႃႈၶႃႈ။ ဢိူဝ်ႈ ယိၼ်းလီၸူမ်းၸွမ်း။ ၵူၼ်းဝၼ်းသုၵ်းၼႆႉၼေႃႈ။ ၸႂ်ႈယဝ်ႉ ၸႂ်ႈယဝ်ႉၶႃႈ။ ဢဝ်မွၵ်ႈမၼ်းတေၵႂႃႇလႂ်ပႆလႂ် မွၵ်ႈႁဝ်းဝူၼ်ႉၼႃႈဝူၼ်ႉလင်ယဝ်ႉၵေႃႈ ႁႂ်ႈဢဝ်ၵႂႃႇမွၵ်ႈႁဝ်းလူဝ်ႇၸႂ်ႉၵႃႈၼၼ်ႉၵူၺ်းၼႃႇ။ ဢေႃႈၶႃႈ။ ဢိူဝ်ႈ ပေႃးႁဝ်းဢဝ်ၵႂႃႇၼမ်သေၼၼ်ႉ မီးၵႃႈႁိုဝ်ၵေႃႈသဵင်ႈလႆႈၼႃႇ။ ဢေႃႈၶႃႈ။ ဢိူဝ်ႈ ယိၼ်းလီ မႂ်ႇသုင်။ ယိၼ်းလီၶႃႈ မႂ်ႇသုင်ၶႃႈ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸေးလေး။ ဢေႃႈ ဝႃႈႁိုဝ်လုၵ်ႈ။ ၶႂ်ႈထၢမ်ဝႃႈ ႁဝ်းတႆႈတဵၼ်း တႆႈဢဝ်ၵၢၼ်ဢဝ်ငၢၼ်းၼႆႉ တႆႈမိူဝ်ႈလႂ်လီၶႃႈ။ ဢူဝ်း လုၵ်ႈၵိူတ်ႇဝၼ်းသင်လႃႇလုၵ်ႈ။ ဝၼ်းတၼင်းလႃႇၶႃႈ။ ၼေႃႈ တၼင်းလႃႇ ဝၼ်းၸၼ်ၼႆၼေႃႈလုၵ်ႈၼေႃႈ။ ဢေႃႈၶႃႈ။ ဢိူဝ်ႈ ဢႃႇယုၵႃႈႁိုဝ်လႃႇလုၵ်ႈ။ လႆႈ 46 ဢေႃႈ။ ဢိူဝ်ႈ ဢေႃႈၶႃႈ ဢေႃႈၶႃႈၼေႃႈ။ လုၵ်ႈၼၢမ်ႇလုၵ်ႈၼႆႉ ၵူဝ်းၵႆႇတႆႈ ဝၼ်းပုတ်ႉတႁူး ဝၼ်းပုတ်ႉတီႈ 6 လႆႈလီၼႃႇ။ ဢေႃႈ ဢေႃႈၶႃႈ။ ဝၼ်းပုတ်ႉတီႈ 6 ၵၢင်ၼႂ်လႆႈ ၵၢင်ၶမ်ႈလီၼႆၼေႃႈ။ လုၵ်ႈၵႂႃႇပုၵ်းၸေႃႇတီႈလႂ်မႃးလႃႇလုၵ်ႈ။ ဢေႃႈၶႃႈ ပုၵ်းၸေႃႇတၢင်းၼမ်ႉမေႃႇသႃႇဝႃႇပုၼ်ႉၶႃႈၼႄႇ။ ဢေႃႈ ၼမ်ႉမေႃႇသႃႇဝႃႇ ယူႇဝၢၼ်ႈလႂ်လႃႇလုၵ်ႈ။ ၶႃႈယူႇတၢင်းႁူၺ်ႈၶႆႈဢေႃႈ။ ပေႃးဝႃႈၶႃႈမႃးမီးၵဵင်းမႆႇမိူဝ်ႈလဵဝ်တႄႉ တႄႇဝႃႈၶႃႈမိူဝ်းၼႆႉ ၶႃႈပုၵ်းၸေႃႇတၢင်းပုၼ်ႉမႃးဢေႃႈ။ ဢေႃႈ ပုၵ်းၸေႃႇတီႈပုၼ်ႉမႃးၼေႃႈ။ ဢေႃႈၶႃႈ။ ၸႃႇတိမိူင်းလႂ်လႃႇလုၵ်ႈ။ ၶႃႈယူႇမိူင်းၵိုင်ပုၼ်ႉဢေႃႈ။ ဢေႃႈ တူဝ်ႈ တူဝ်ႈ ယၢၼ်မႃးႁိုင်ထူၼ်ႈၼေႃႈ။ ဢေႃႈ မႃး 33 ပီယဝ်ႉၶႃႈယဝ်ႉ။ ဢူဝ်း လီ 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 ႁဵတ်းတေႃႇၵေႃႈမၢၼ်ႇ တၢင်းယူႇလီမၢၵ်ႈမီး ငိုၼ်းၶမ်းၵေႃႈ ႁႂ်ႈၼမ်ၼႃႇလုၵ်ႈၼႃႇ။ ဢေႃႈၶႃႈ သႃႇထုၶႃႈ။ မႂ်ႇသုင် မႂ်ႇသုင် ယိၼ်းလီလုၵ်ႈ။ မႂ်ႇသုင်ၶႃႈ။ ဢေႃႈၶႃႈ။ မႂ်ႇသုင်ၶႃႈ။ မႂ်ႇသုင်ဢေႃႈ ပေႃႈၸေးလေး ၶႃႈၶႂ်ႈပိၼ်ႇၸဝ်ႈတီႈဢေႃႈ ဝၼ်းလႂ်လီဢေႃႈ။ ဢိူဝ်ႈ ၵိူတ်ႇဝၼ်းသင်လႃႇ မႄႈလဵင်ႉ။ မႄႈၶႃႈ ၵိူတ်ႇဝၼ်းၸၼ်ဢေႃႈ။ ဢိူဝ်ႈ ၵိူတ်ႇဝၼ်းၸၼ်ၼႆၼေႃႈ။ ဢေႃႈ။ ဢိူဝ်ႈ ယူႇတၢင်းလႂ်ၵေႃႈၼႆ။ ယူႇၸၢၼ်းမိူင်းဢေႃႈ ယူႇမႄႈႁွင်ႈသွၼ်ဢေႃႈ။ မႄႈႁွင်ႈသွၼ် ၸၢၼ်းမိူင်းၼႆၼေႃႈ။ ဢေႃႈၶႃႈ။ ဢိူဝ်ႈ မီးဝၼ်းထီႉ 8 ဝၼ်းထီႉ 8 ဝၼ်းထီႉ 11 12 ၼေႃႈ။ ဢေႃႈ ဝၼ်းထီႉ 12 ၼႃႇမႄႈ။ 8 10 8 11 12 ၼေႃႈ ၶႅမ်ႉၼႃႇၼေႃႈ။ ဢေႃႈၶႃႈ ဝၼ်းတႄႉတႄႉ လီတႄႉ ဝၼ်း 12 ၶႃႈၼႄႇ ပေႃႈၸေးလေး။ 11 ၼၼ်ႉၵေႃႈ ၶႅမ်ႉၼႃႇၶႃႈ။ 11 ၼၼ်ႉ ဢိူဝ်ႈ 11 ၼၼ်ႉၵေႃႈ လႆႈလီၼႃႇ ၵွပ်ႈပိူဝ်ႈမႄႈၵိူတ်ႇတၼင်းလႃႇ ဝၼ်းၸၼ်ၼေႃႈ။ ဢေႃႈၶႃႈ။ ဢိူဝ်ႈ ၺႃးဝၼ်းၸၼ် ၸွင်ႇတဵၼ်းမူတ်းၼႆဢေႃႈ ပေႃႈသြႃႇဢေႃႈ ပေႃႈၸေးလေးဢေႃႈ။ ပေႃးတီႈသီသဝႆ သီသဝႆသဵင်ႈယဝ်ႉ ၵႂႃႇတီႈႁူၺ်ႈၽႃလႄႈ ၵႂႃႇတီႈထမ်ႈပႃ ၵႂႃႇတီႈထမ်ႈပႃ တီႈသႅင်ႇၵႃႇၽီႇၼႃႇ သႅင်ႇၵႃႇၽီႇၸၢင်ႉထႆးၼၼ်ႉၼေႃႈ။ ဢေႃႈၶႃႈ ဢေႃႈၶႃႈ။ ဢိူဝ်ႈ ၶႃႈ ၵႂႃႇ တီႈသိုဝ်ႉမိူင်းၸဵင်းမႆႇဢေႃႈ။ ဢိူဝ်ႈ မႃးၵႂႃႇပုၵ်းၸေႃႇတီႈၼၼ်ႈၼႆၼေႃႈ။ ဢေႃႈၶႃႈ ႁဵတ်းၵၢၼ်ၸဵင်းမႆႇၼႃႇ ႁဵတ်းၵၢၼ်တီႈလႂ်။ ၶႃႈႁဵတ်းၵၢၼ်ၸဵင်းမႆႇဢေႃႈ ႁဵတ်းၵႃႉၶၢႆဢေႃႈ ပေႃႈၸေးလေးဢေႃႈ။ ဢလူဝ်း ၶႅမ်ႉၼႃႇ ႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းၼႃႇ မီးသြႃႇသမႃးၵူဝ်းၵႂၢႆႇယဝ်ႉၵေႃႈ လီယဝ်ႉလီထႅင်ႈ မီးယဝ်ႉမီးထႅင်ႈၼႃႇ။ မၼ်းတေလႆႈတႆႈဝၼ်းလႂ်ဢေႃႈ ပေႃႈၸေးလေးဢေႃႈ။ ဢိူဝ်ႈ တႆႈလိူၼ်မူၼ်းလႄႈ ပေႃးတၼ်းတေၵႂႃႇမိူဝ်ႈလႂ်ၼႆႉ ၵႂႃႇမိူဝ်ႈလႂ်လႃႇ ၵႂႃႇၵဵင်းမႆႇ။ ႁႃး မႃးလႆႈၵႂႃႇမီးမႄႈႁွင်ႈသွၼ်ၼႆႉဢေႃႈ ပေႃးဝႃႈမႄႈၶႂ်ႈပၼ်မႄႈၵႂႃႇၼွၼ်းၵျွင်းၵွၼ်ႇ။ ဢေႃႈ ပၼ်ၵႂႃႇမႄႈၵႂႃႇၼွၼ်းၵျွင်းၵွၼ်ႇၼႆၼေႃႈ။ ပေႃးတႆႈ ဢေႃႈ ပေႃးၼၼ်ႉၼၼ်ႉၵေႃႈ တႆႈဝၼ်းလိူၼ်မူၼ်းၼႆႉလႄႈ ဝၼ်းထီႉ 9 ၼႆႉၼေႃႈ။ ဢေႃႈ ဢေႃႈၶႃႈ။ ဢိူဝ်ႈ ဢေႃႈၶႃႈ။ ဝၼ်းလိူၼ်မူၼ်းၶႅမ်ႉၼႃႇ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆးၼၼ်ႉၼႃႇ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ဢေႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ ၶႃႈ မႂ်ႇသုင်ဢေႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇ မႂ်ႇသုင်ၶႃႈ။ ဢေႃႈ ပေႃႈၸေးလေး မႅၼ်ႈႁႃႉၵေႃႈ။ ၸႂ်ႈယဝ်ႉၶႃႈ ထူဝ်းလုၵ်ႉတၢင်းလႂ်မႃးၶႃႈလႃႇ။ မိူင်းၽၢင်ၶႃႈ။ ဝႃႈႁိုဝ်ၶႃႈလႃႇ။ ပုၵ်းၸေႃႇတဵၼ်း ပေႃႈၸေးလေးႁဝ်းမႃး တေတၢမ်းဝၼ်းလႂ်ၶႃႈ။ ၵႂႃႇပုၵ်းၸေႃႇတီႈလႂ်မႃးဢေႃႈ။ ၼမ်ႉမေႃႇသႃႇဝႃႇၶႃႈ။ ဢိူဝ်ႈ ၼမ်ႉမေႃႇသႃႇဝႃႇ ၵူဝ်းၵႆႇ ၽႆးၸပ်းတဵၼ်းတႆႈ ၼႂ်းလိူၼ် 9 မူၼ်း ဝၼ်းၸၼေႇ ဝၼ်းသဝ် တီႈ 9 ၼႆႉၼႃႇ။ ဢေႃႈၶႃႈ လိူၼ် 9 မူၼ်းဝႃႈမႄႈ။ ဢိူဝ်ႈ လိူၼ် 9 မူၼ်း ၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃ ပႅၵ်ႉသမႃႇၺႃး ဝၼ်းပႅတ်ႇသေတႃႉၼႆၵေႃႈ လိူၼ်မူၼ်းပေႉဝၼ်းပႅတ်ႇၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ဝၢၼ်ႈလႂ်လႃႇ ဝၢၼ်ႈလႂ်လႃႇ မိူင်းၽၢင်ၼႆႉ။ ယူႇတၢင်းဝဵင်းဝၢႆဢေႃႈ။ ဢေႃႈ ပီႈၼွင်ႉဝဵင်းဝၢႆ ၸႃႇတိမိူင်းလႂ်။ ပီႈ ပီႈၼွင်ႉ ၸႃႇတိမိူင်းလႂ်လႃႇၼႆႉ။ ၸႃႇတိမိူင်းပၼ်ႇၶႃႈ။ ဢေႃႈ ပီႈၼွင်ႉမိူင်းပၼ်ႇ ပၼ်ႇၵႂႃႇပၼ်ႇမႃး မႃးပဵၼ်သထေးယူႇမိူင်းၽၢင်ၼေႃႈ။ မိူင်းၶူင်းၵၢင်ၼႆႉ ႁႂ်ႈပျေႃႇႁႂ်ႈမၢၵ်ႈမီးလီ ပဵၼ်ၵတ်းယဵၼ် တူဝ်တွၼ်းၵိၼ် ဢမ်ႇသဵင်ႈလူႇ ဢမ်ႇသဵင်ႈၼုင်ႈ ဢမ်ႇသဵင်ႈၼႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ ဢေႃႈၶႃႈ။ ၵွၼ်ႇတေႁၵ်ႉသႂ် မီးတၢင်းသၢႆႉႁိုဝ် မီးတၢင်းၶႂႃ ယုမ်ႇတေႃႇပၼ်ပီမႃး လႄႈၶႂ်ႈႁၼ်ၼႃႈ ပေႃးပွႆးဝၢႆး ပေႃးဝၢႆးပွႆး သၢႆတေၶႂ်ႈႁွႆးမိူဝ်းၸွမ်းႁႃ မွင်းၵွင်သႅင်ႁုၼ်ႇပၼ် မၼ်းပႄႉလႅပ်ႈလီသိူဝ်းမူၼ်ႈၸႂ် ၵေႃႈၶၢတ်ႇၽူႈမိူၼ်သၢႆ တေမိူဝ်းၸွမ်းၽႂ် ပေႃးဝၢႆးပွႆး ပေႃးပွႆးဝၢႆး သၢႆတေၶႂ်ႈႁွႆးမိူဝ်းၸွမ်းၽႂ် သင်ထေႃႇသေလႄႈ သင်သင်မီး ၵေႃႈႁၵ်ႉပႅင်းတၢမ်ၸႂ် သၢႆမွင်းပႂ်ႉယူႇ ၸွင်ႇသူတေၽွမ်ႉၸႂ်လႆႈႁိုဝ် ၵေႃႈလႆႈတေႁၵ်ႉသၢႆ ၼႂ်းပွႆးၼႆႉ ဢမ်ႇမီးယဝ်ႉႁိုဝ် ၵၼ်ထၢင်ႇတေလႆႈသိူဝ်း သမ်ႉလႆႈမိူဝ်းၵေႃႉလဵဝ် ပေႃးပွႆးဝၢႆး ပေႃးဝၢႆးပွႆး သၢႆတေၶႂ်ႈႁွႆးမိူဝ်းတၢင်းလႂ်။ သင်တေႃႇသေလႄႈ သင်သင်မီး ၵေႃႈပႅင်းတၢမ်ၸႂ် သၢႆမွင်းပႂ်ႉယူႇ ၸွင်ႇသူတေၽွမ်ႉသၢႆလႆႈႁိုဝ် မွင်းၵွင်သႅင်ႁုၼ်ႇပၼ် မၼ်းပႄႉလႅပ်ႈလီသိူဝ်းမူၼ်ႈၸႂ် ၵေႃႈၶၢတ်ႇၽူႈမိူၼ်သၢႆ တေမိူဝ်းၸွမ်းၽႂ် ပေႃးဝၢႆးပွႆး ပေႃးပွႆးဝၢႆး သၢႆတေၶႂ်ႈႁွႆးမိူဝ်းၸွမ်းၽႂ်။ ဢေႃႈၶႃႈ ၸူမ်းတႄႉတႄႉၶႃႈ ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်းမႂ်ႇသုင် ႁူမ်ၸူမ်းႁပ်ႉတွၼ်ႈၶႃႈ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉမိူင်းၼၢႆးၶႃႈ ပီႈၼွင်ႉတၢင်းပၢင်လူင်ၶႃႈ ပီႈၼွင်ႉတွင်ႇၵျီး ပီႈၼွင်ႉတၢင်းယၢၼ်ပႃး ပီႈၼွင်ႉတၢင်းၵႃလိ ၵုၼ်ႁဵင် ပီႈၼွင်ႉတၢင်းၼွင်ၽႃၶမ်းပႃး ႁူမ်ၸူမ်းႁပ်ႉတွၼ်ႈပႃး ပီႈၼွင်ႉတၢင်းၵဵင်းတုင် ပီႈၼွင်ႉတၢင်းၵဵင်းတွင် ပီႈၼွင်ႉတီႈမုင်ႈမွင်း ပႂ်ႉထႃႈထွမ်ႇယိၼ်း ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉၼႃးၵူင်း ပီႈၼွင်ႉဝဵင်းလၢင်းၶိူဝ်း ပဵၼ်ဝႃႈထွမ်ႇၵၼ်တင်းၼမ် ပီႈၼွင်ႉႁဝ်းၶႃႈၼေႃႈ ပီႈၼွင်ႉပၢင်သၼွင် ပၢင်ဝွင် ႁူမ်ၸူမ်းႁပ်ႉတွၼ်ႈၶႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၵဵင်းမႆႇ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ လႆႈတႆႈၶိုၼ်ႈၵႂႃႇပဵၼ်သထေးၽူဝ်မေး လႆႈၶိုၼ်ႈယႂ်ႇတူဝ်ႈတွၼ်း ပီႈၼွင်ႉပုၼ်ႈၽွၼ်း ၸိူဝ်းၸႃႉၵႂႃႇယူႇတၢင်းၼမ်ႉပၢင်ႇလၢႆႇ ပဵၼ်ဝႃႈမိူင်းထႆးပွတ်းၵၢင်ၵေႃႈ ထွမ်ႇယိၼ်းၵၼ်တင်းၼမ် ၸႃႇၵ ၸႅၵ်ႇမႅင်ႇ ၽႄႈၽႄႈ သျႄးပၼ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသၢႆ တႃႈၶီႈလဵၵ်းၶႃႈ ယူႇတၢင်းလၢၼ်ႇ 2 ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃးဝၢၼ်ႈလူင် ဝၢၼ်ႈလဵၼ်ၵေႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ။ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း တေလႆႈၵူဝ်းၵႂႆႇၽႆးၸပ်းတဵၼ်းတႆႈ ၼႂ်းဝၼ်းၸၼေႇ ဝၼ်းသဝ် တီႈ 9 ၼႂ်းလိူၼ် 9 မူၼ်း ၼႂ်းၵၢင်ဝႃႇ ပီသႃႇသၼႃႇ 2568 ဝႃႇ လိူၼ် 9 မူၼ်း 1 ပီ မီးၼိုင်ႈပွၵ်ႈ ယႃႇပေလႆႈၵၢတ်ႇလႆႈၵျႃႉၼေႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇဢေႃႈ။ ဝဵင်းၵဵင်းႁၢႆးၼႆႉၶႃႈ ၵႂၢင်ႈယႂ်ႇတၢၼ်ႇလႂ်သေတၢၼ်ႇၼႆၵေႃႈ မီးႁႂ်ႈပူႇၸေႃႇၵူဝ်းၵႂႆႇတီႈလဵဝ်ၵူၺ်းၶႃႈ။ တီႈလဵၼ်ႇႁႃၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပตท. တီႈသီႇယႅၵ်ႈလဵၼ်ႇႁႃ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃၸၵ်းသၢၼ် ပူႇၸေႃႇလႆႈ တီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆးဢေႃႈ ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇလႆႈ တီႈၼၼ်ႈၶႃႈ။ ၼွၵ်ႈဝဵင်းၵဵင်းႁၢႆးဢေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ၶႃႈဢေႃႈ တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉဢေႃႈ။ ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈ တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတီႈဢွၵ်ႇႁိူၼ်းၵႂႃႇ ၺႃးဝၼ်းသွၵ်ႉၵျႃႇ ၵႂႃႇႁႃၵၢၼ်ႁႃငၢၼ်း ၵႂႃႇၵပ်းသိုပ်ႇၽူႈယႂ်ႇၵူၼ်းလူင် ၵႂႃႇၵႃႉၵႂႃႇၶၢႆ ၵႂႃႇႁဵတ်းၵၢၼ် ၵႂႃႇၵႃႉၵႂႃႇၶၢႆ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ် ၺႃးဝၼ်းသွၵ်ႉၵျႃႇ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း သီမူၼ်ႇထဝ်ႈမူၼ်ႇၼုမ်ႇ သီၵမ်ႇထဝ်ႈ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း သီၶွင်ႇသီၶမ်း သီၶွင်ႇဝႃႈ သီလႅင်ဝႃႈ သွမ်ႇထဝ်ႈသွမ်ႇၼုမ်ႇဝႃႈ သီၶဵဝ်သီလိူင်ဝႃႈ သီၼမ်ႉထၢၼ်ၼမ်ႉသၵျႃး ၺႃးဝၼ်းသွၵ်ႉၵျႃႇၼင်ႇၼႆ ပိူၼ်ႈလႄႇၵၼ်ႁၢင်ႈၶိူင်ႈၼုင်ႈၶူဝ်းလဵင်းၼင်ႇၼႆယဝ်ႉၼႆၵေႃႈ ပိူၼ်ႈႁဵတ်းႁၢင်ႈႁဵတ်းၽၢင် ဝီၶူၼ်ႁူဝ် ယၵ်ႉတူၺ်းမၢၼ်ႇၸမ်ႈ ႁဵတ်းႁၢင်ႈႁဵတ်းၽၢင်ယဝ်ႉ ယႃႇၶေႇၶျႃႇ သႂ်ႇၶႅပ်းတိၼ် သွၵ်ႈတိၼ်ယဝ်ႉ ၸင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ယုမ်ႉယုမ်ႉယၢႆႉယၢႆႉ ဢွၵ်ႇႁိူၼ်းၵႂႃႇယဝ်ႉ ၺႃးဝၼ်းသွၵ်ႉၵျႃႇ ပဵၼ်ပုၼ်ႈၽွၼ်းလီၼႃႇ ႁဵတ်းတေႃႇၵေႃႇမၢၼ် လွတ်ႈၽေးလွတ်ႈလၢၼ် ၽေးၵၢင်ႈယၢၼ်ၵၢင်ႈလူင် ဢလၢင်းလွင်ႈလႂ်ၵေႃႈ တေလႆႈမီးဢမျၢတ်ႈၼမ်ႉတွၼ်း ပုၼ်ႈၽွၼ်းတၢင်းၵျၢင်ႉလီၵမ်လီ ၺႃးဝၼ်းသွၵ်ႉၵျႃႇ ၶိူဝ်းတႆးႁဝ်း ပိူၼ်ႈလႄႇၵၼ် ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ ပုၵ်ႈၸေႃႇတီႈမႄႈသူၺ်ႇၶႃႈ တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈဢေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်သႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်း ပုင်ႇၼမ်ႉမႆႉ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၾူၼ်းမိုဝ်းထိုဝ် ႁိမ်းႁိူၼ်းဝူတ်ႈႁိူၼ်းတႅၵ်ႇ သီလႅင်လႅင် ပုၵ်ႈၸေႃႇတီႈၼၼ်ႈ။ မိူဝ်ႈၽုၵ်ႈတေၵႂႃႇ သႅင်ႇမႄႈပႃႈမႃးလီးဢေႃႈ ပီႈၼွင်ႉဝဵင်းလမ်းပၢင်းၼေႃႈ ၸူမ်းၸွမ်းယႂ်ႇယႂ်ႇၼမ်ၼမ်ၶႃႈ။ ဢၼ်ၼႆႉ ပိူၼ်ႈယုမ်ႇယမ်တႄႉ ၼပ်ႉယမ်တႄႉ လႄႈလႂ်ပၢတ်ႈလႂ်ၵေႃႈယဝ်ႉ ပိူၼ်ႈၵႂႃႇပုၵ်ႈၸေႃႇမႃး ၵူဝ်းၵႂၢႆႇဝႆႉ ႁႃႈၸုမ်ႇ 10 ၸုမ်ႇ မွင်ပႃႈတႆးၵေႃႉတႆးသေ ပိူၼ်ႈႁႂ်ႈပုၵ်ႈၸေႃႇမႃးပၼ်ပႃး ၵဵဝ်ႇၸႃးပုၵ်ႈၸေႃႇပဵၼ်ၵမ်း 20 ၸုမ်ႇၵေႃႈမီး ပေႃႈၸေးလေး။ ဝဵင်းလမ်းပၢင်း ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇတီႈလဵဝ်ၶႃႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်း တူဝ်ႇၼူတ်ႉ ႁိမ်းၶူဝ်ၽြႃးရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်ၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းထႆးပွတ်းၵၢင်ၶႃႈ ၵႂႃႇပုၵ်ႈၸေႃႇၵူဝ်းၵႂၢႆႇတီႈလႂ် ဢမ်ႇလႆႈၼင်ႇသၼ်ႇတႃႉၵၢင်ၸႂ် တီႈၽၢတ်ႇထၼႃႇ တႃႇတီႈတေလႆႈၽိတ်ႈပၢင်းပုၵ်ႈၸေႃႇၶွင်တႄႉတႄႉမႃးၵူဝ်းၵႂၢႆႇ တႃႇတီႈတေလႆႈၽိတ်ႈပၢင်းပုၵ်ႈၸေႃႇၶွင်တႄႉတႄႉမႃးၵူဝ်းၵႂၢႆႇတႆႈ ပွင်ႇၸႅင်ႈလႅင်းပၼ်လႆႈ တီႈမၢႆၾူၼ်း ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ တေဢဝ်ၵၢင်ၼႂ် 9 မူင်း တေႃႇပေႃးထိုင်ႁူဝ်ၶမ်ႈလႆႈ ၼႂ်းၵႄႈၵၢင်ၽွင်းယၢမ်း လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ဢုပ်ႇဢူဝ်းၵၼ် ဢိတ်းဢိတ်းဢွၼ်ႇဢွၼ်ႇ ပွင်ႇၸႅင်ႈလႅင်းပၼ်လႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဢၼ်လုၵ်ႈၶႃႈၵိူတ်ႇဝၼ်းၽတ်းဢေႃႈ ဢၼ်ၶႃႈလႆႈလူတ်ႉၼႆ သိုဝ်ႉဝၼ်းလႂ်လီၶႃႈပေႃႈ။ ဢဝ်လၢႆလမ်းလႃႇ မႄႈလဵင်ႉ။ ၶႃႈ ဢဝ်လၢႆလမ်းလႃႇ မႄႈလဵင်ႉ။ တေဢဝ်ၵၢၼ်ႉၵူၺ်းၶႃႈ ပဵၼ်လူတ်ႉၶိူင်ႈဢေႃႈပေႃႈ။ သိုဝ်ႉဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 8 ၼႆႉၼႃႇ ယႃႇပေၸႂ်ႉသီလမ်ၼႃႇ ၸႂ်ႉသီၶၢဝ်။ ဢေႃႈ ၸူမ်းဢေႃႈၶႃႈပေႃႈ။ ၸႂ်ႉသီၶၢဝ်ၼႆႉ သီလႅင်ၼႆႉ ၶၢဝ်လေႃးလႅင်လႅင် လေႃးၶၢဝ်လႆႈလီၼေႃႈ။ မၼ်းၵိူတ်ႇဝၼ်းၽတ်းဢေႃႈပေႃႈ။ လႆႈလီၶႃႈ ၸႂ်ႉသီတီႈမၼ်းႁိူဝ်ႈႁိူင်းပိူင်းသႂ်ၼေႃႈ ယႃႇပေၸႂ်ႉသီမၼ်း ဝႃႈၼႆၼႃႇ သဝ်းမွင်ၼႃႇ။ ဝၼ်းသုၵ်းၶႃႈၼေႃႈပေႃႈၼေႃႈ။ သိုဝ်ႉဝၼ်းသွၵ်ႉၵျႃႇ ဝၼ်းသုၵ်း ဢွၼ်တၢင်းၵၢင်ဝၼ်းတဵင်ႈၼေႃႈ။ ဢေႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈပေႃႈ။ ပီႈၼွင်ႉႁၢင်လူင် မိူဝ်ႈလဵဝ်ၼႆႉ ၵႂႃႇပုၵ်ႈၸေႃႇတဵၼ်းတီႈလႂ်ၼႆႉ ပီႈၼွင်ႉႁၢင်လူင်ၼႆႉ။ ဢၼ်ဝဵင်းၵုင်းၵၢမ်းဢေႃႈပေႃႈ။ ဢေႃႈ ပုၵ်ႈၸေႃႇတီႈဝဵင်းၵုင်းၵၢမ်းၼေႃႈ။ ဢေႃႈၶႃႈ ဢေႃႈၶႃႈ။ ယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ် သၢင်ႈတၼ်းယၢၼ်ၶိုၼ်ႈၼႃႇ။ သႃႇထုၶႃႈ သႃႇထုၶႃႈ ယိၼ်းၸူမ်းၶႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ။ ဢေႃႈၶႃႈ ဝႃႈႁိုဝ် ဝႃႈႁိုဝ်။ ၶႃႈ ၶႂ်ႈယွၼ်းထၢမ်ဝႃႈ ပေႃးတေလဵင်ႉၸဝ်ႈတီႈၼႆႉ လဵင်ႉလႆႈဝၼ်းလႂ်ၽွင်ႈၶႃႈၼႆဢေႃႈ။ ၵိူတ်ႇဝၼ်းသင်လႃႇလုၵ်ႈ။ ၵိူတ်ႇဝၼ်းတၢင်းၼႃႈၶႃႈ ဝၼ်းၸၼ်ၶႃႈ။ တၼင်းလႃႇ ဝၼ်းၸၼ် မီးဝၼ်းတီႈ 8 ဝၼ်းတီႈ 8 ယဝ်ႉၵေႃႈ ဝၼ်းတီႈ 10 ၼႃႇလုၵ်ႈၼႃႇ 10 11 ၼေႃႈ။ ဢေႃႈၶႃႈ ဢေႃႈၶႃႈ ၸူမ်းၼမ် လုၵ်ႈယူႇတၢင်းလႂ်လႃႇၼႆႉ ယူႇတၢင်းလႂ်လုၵ်ႈ။ ဢေႃႈ ယူႇႁၢင်လူင်ၶႃႈ ဢေႃႈ ယူႇတၢင်းႁၢင်လူင် တၢင်းသီႇယႅၵ်ႈ ၽူႈသူၼ်လူင်ၼႆႉၶႃႈ ဢေႃႈ။ ၵႂႃႇပုၵ်ႈၸေႃႇတဵၼ်းတီႈလႂ်လႃႇ တၢင်းႁၢင်လူင်ၼႆႉ။ ပေႃးဝႃႈႁဵတ်းၵၢၼ်ယူႇၼႂ်းၽၵ်းတူၵဵင်းမႂ်ႇၶႃႈၼေႃႈ ပူႇၸေႃႇတီႈဝတ်ႉထႃႈသိင်ၶႃႈ။ ဢေႃႈ မၢင်ပွၵ်ႈၵေႃႈ တီႈဝဵင်းၵုမ်ၵၢမ်းၼႆၶႃႈ။ ဢေႃႈ။ လီလီ ၵူဝ်းၵႂၢႆႇတႆႈတႃႇသေႇ ႁႂ်ႈယူႇလီမၢၵ်ႈမီး ႁဵတ်းတေႃႇၵေႃႈမႃးၼႃႈ။ ၸႂ်တီႈမိူင်းလႂ်ၵေႃႈလုၵ်ႈ။ ဢေႃႈ ယူႇမိူင်းၸိုင်ၶႃႈ။ ဢေႃႈ ဢၼ်မၢင်ပွၵ်ႈမႃးၼႆႉ ဢမ်ႇလႆႈထွမ်ႇ ဢီႈပေႃႈၸရေးႁဝ်းလၢတ်ႈ ၼႂ်းၽဵတ်ႉၼႂ်းႁၢင်ႈၼႆႉ ဢမ်ႇမီးၶၢဝ်းယၢမ်းထွမ်ႇ ၵေႃႈလႄႈထူဝ်းထၢမ်ဢဝ်ၼႆၶႃႈ။ လႆႈ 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 ယိၼ်းလီၼႃႈ လုၵ်ႈၼႃႈ။ ဢေႃႈၶႃႈ။ ဝၼ်းထီႉ 8 ယဝ်ႉၵေႃႈ ပေႃးတေတႆႈၸဵၼ်းထႅင်ႈၼႆႉ တေတႆႈလႆႈဝၼ်းလႂ်ထႅင်ႈၶႃႈ။ လိူၼ်မူၼ်းလုၵ်ႈ လိူၼ်မူၼ်း လိူၼ် 9 မူၼ်း ဝၼ်းၸၼေႇ ဝၼ်းသဝ် ထီႉ 9 ၼႆႉၼႃႈ။ ဢေႃႈ ဢေႃႈၶႃႈ ၸူမ်းၼမ်ၼမ်ၶႃႈ။ မႂ်ႇသုင်ၶႃႈ ယိၼ်းလီၶႃႈ ၶႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ တူၺ်းလူး ပိူၼ်ႈမီးၸူးမိူၼ်ပီႈ ပီႈမီးၸူးမိူၼ်ပိူၼ်ႈ ၸၢႆးပႄႉမႃးၵႅၼ်ႇဢၢႆၵူၼ်း။ ပိူၼ်ႈမီးၸူးၶွၼ်ႇပၢၵ်ႇလဵမ်ႈၽၼ်း ဢမ်ႇၸၢၼ်ႇထိုင်မိူဝ်ႈဝၼ်းယဝ်ႉ ပွင်တေပဵၼ်ၼႃႈႁိူၼ်းမွၼ်း။ ၸၢႆးသၢမ်မီးၸူးသူၼ်း မုၵ်ႉၽိုၼ်မုၵ်ႉၽႆး မႆႈႁူမ်ႈသႂ်ႇ ပၼ်ႁႂ်ႈၸၢႆးလႄႈဢၢႆပိူၼ်ႈၵူၼ်းဢမ်ႇ ပၼ်ႁႂ်ႈၸၢႆးလႄႈဢၢႆပိူၼ်ႈၵူၼ်းဢမ်ႇၼေႃႈပီႈ။ ၽူႈဢမ်ႇႁၵ်ႉႁဝ်း ၼွင်ႉၵဝ်လဵၼ်ႈႁဵတ်းသင်လႃႇၼႆ ဝႆႉပွႆႇပဵၼ်ၸၢႆးလႄႈ တူၵ်းမုင်ႈပႆသုမ်ႁုမ်မႆႈ။ ၸၢႆးပီႈတေၸႂ်ဢၼ်ၸိုင်သိူဝ်း ႁူဝ်ၸႂ်ၸၢႆးယိင်းသၢဝ်ၽႃႇ ဢဝ်မိူဝ်း တေႁႂ်ႈၸၢႆးပဵၼ်ယိင်းမၼ်း ၸဝ်ႈလွင်းတူၼ်သီႇထႃႇရႃႇတေႃႇ ၼမ်ႉပၼ်ႇၼမ်ႉဝိုၼ်း ႁူဝ်ၶိုၼ်ႈၶွမ်ႈၺႃးၵၼ်ယူႇၼေႃႈ။ ပေႃးဝႃႈထိုင်လႄႈ သူတေလႆႈၶိုၼ်းမႆႈမိူၼ်ယိူင်ႈၸၢႆးယူႇ။ သင်ပဵၼ်မေႃၵေႃႈ သမ်ႉပေႃးႁူင်ယဝ်ႉ၊ သင်ပဵၼ်မၢၵ်ႇၵေႃႈ ၼႂ်းမၼ်းပေႃးၼဝ်ႈ၊ ၵဝ်တေပႆမွင်း မီးလွင်ႈသင်။ မၢၵ်ႇဢၼ်ႁူင်ၼၼ်ႉ ႁူမၼ်းၼဝ်ႈယဝ်ႉ၊ မွၵ်ႇဢၼ်ႁူင်ၼၼ်ႉ ႁူမၼ်းႁႅင်ႈၵဵဝ်ႇယဝ်ႉ။ ထၢမ်ႁႃယူႇၵေႃႈ ၵွမ်ႉပေႃးလႆႈမႆႈ၊ ၶႂ်ႈလႆႈယူႇၵေႃႈ ၵွမ်ႉၵူၺ်းၸိုဝ်ႈၸႂ်ႈ။ ၽႂ်လီသမ်ႉမႃး ဢီးလူမႃးႁိုဝ်။ ဢေႃႈၶႃႈ ၸူမ်းၸွမ်း ၶွပ်ႈၶုၼ်းမုၼ်တၢင်ႇ ယႂ်ႇယႂ်ႇၼမ်ၼမ်ၶႃႈ။ ၸိူဝ်ႉၸၢတ်ႈလႆႈၵျၢင်ႉလီၵမ်လီ ပႃႇရမီႇၵုသူဝ်ႇၽွၼ်းလီ လႆႈႁူပ်ႉထူပ်းထိုၵ်ႇၺႃး လႆႈၵျိူဝ်းၸႃး လႆႈၵူဝ်းၵွႆႇတႆႈယဝ်ႉ ၸိူဝ်ႉၸၢတ်ႈတိုၵ်ႉလႆႈ မႃးထွမ်ႇယိၼ်းၼႆၵေႃႈ ယႃႇပေလိုမ်းၶႃႈ။ ယုမ်ႇယမ်တႄႉ ၼပ်ႉယမ်တႄႉ လႄႈလႂ်ပၢတ်ႈလႂ်ၵေႃႈ ႁႂ်ႈလႆႈပုၵ်ႈၸေႃႇၵူဝ်းၵွႆႇၶွင်တႄႉတႄႉ မႃးၵူဝ်းၵွႆႇတႆႈ ၼင်ႇတီႈပိူၼ်ႈလႆႈၶိုၼ်ႈယႂ်ႇမၢၵ်ႈမီးလီ ပဵၼ်ၵတ်းယဵၼ်တူဝ်ႈတွၼ်းၵၼ် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈတေၵႂႃႇၵျွင်းဝတ်ႉၽြႃးသိင် ဢေႃႈ ပေႃးၸေးလေးလႆႈၶႃႈ ၵျွင်းဝတ်ႉၽြႃးသိင် ပိၵ်ႉႁေဝၼ်း ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇပုၵ်ႈၸေႃႇ ပေႃးပဵၼ်တီႈၵျွင်း တီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၸေးၸုင်ႇယဝ်ႉၶႃႈ တီႈဝဵင်းၵုမ်ၵၢမ်ၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းသၼ်ပူႇ လိူၺ်ၼွင်ၵႅဝ်ႈ ပီႈၼွင်ႉတၢင်းႁၢင်လူင်ၶႃႈ ၵႂႃႇပုၵ်ႈၸေႃႇၵူဝ်းၵွႆႇၶွင်တႄႉတႄႉလႆႈ တီႈမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း သႅင်ႇမႃးလႆးသမုၼ်ၽႆး တီႈပိူၼ်ႈမီးၶူဝ်းလူႇၼၼ်ႉၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း တၢင်းၸွမ်တွင်း ၵႂႃႇပုၵ်ႈၸေႃႇတီႈမႂ်ႇၶႃႈ တီႈသႅင်ႇသီႇတႃႇၽွၼ်း သႅင်ႇလၢၼ်ႉမႄႈတိမ် ယူႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ဝၢႆႇၼႃႈၵႂႃႇတၢင်းဢွၵ်ႇ ယူႇၽၢႆႇၶႂႃမိုဝ်း သႅင်ႇသီႇတႃႇၽွၼ်း လၢၼ်ႉမႄႈတိမ်ၶႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ၵေႃႈ ပုၵ်ႈၸေႃႇၵူဝ်းၵွႆႇလႆႈ တီႈမႄႈတႅင်ၶႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ်ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်သွၵ်ႉၵျႃႇ ဝၼ်းသုၵ်း တီႈ 8 ၼႂ်းလိူၼ်ႁူၺ်ႇတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 9 မႂ်ႇၶိုၼ်ႈ 14 ၶမ်ႈ ပဵၼ်ဝၼ်းၽိတ်ႉၶႃႈ။ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူၼ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ႁၢင်ႈႁႅၼ်းၵႃႇယ ဝၸီႇမၼေႃးၵမ်ႇ ၼင်ႇႁိုဝ်တေမူတ်းတေသႂ်ၸႂ် ၼင်ႇႁိုဝ်တေၸႅတ်ႈၸၢင်ႇ တေလႆႈၽိတ်ႈပၢင်းဢဝ်တၢင်းလႅင်း ပၢင်ဢေႃးဝႃႇတတြႃး တေလႆႈၵျိူဝ်းၸႃးၵႂႃႇၵၢၼ်ၵႂႃႇၵျွင်း ႁွမ်သိမ်းပွင် ၵုသူဝ်ႇၽွၼ်းလီ ၸဵမ်မၼ်း တႃႇၼ သီႇလ ၽႃႇဝၼႃႇ တႃႇယူႇၵႂႃႇၵိၼ်ၵႂႃႇ ပိတ်ႉၸုပၼ်ႇ ႁဵတ်းဝႆႉထႃႈ ဢၼႃႇၵၢတ်ႈမိူဝ်းၼႃႈ တေလႆႈၸႂ်ႉၸၢမ်ႁပ်ႉၶၢမ်ႇၽွၼ်းလီၶိူဝ်းတႆး ပိူၼ်ႈလႄႇၵၼ်ႁၢင်ႈႁႅၼ်း ၶူဝ်းလူႇႁႅၼ်း ဢူတ်ႇမွၵ်ႇႁွၵ်ႇၶဝ်ႈမုၼ်းၵၼ် ၼႂ်းဝၼ်းၽိတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇၼေႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၵေႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးတိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတရိယႃႇပုၼ်ႉၶႃႈ ယူႇၵႆၼႃႇ ၵူၺ်းၼႃႇဝႃႈ ပေႃးလႆႈမႃးႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈ လႆႈၶႃႈ။ ဢမ်ႇၼၼ် တေၵူမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉလႆႈၵိူတ်ႇပီငူးဢွၼ်ႇ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တၢင်းမိူင်းတႆးလႄႈ မိူင်းထႆး ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႈၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိူဝ်း မိူင်းတူၼ် မိူင်းဝႃႈ ပုင်ႇပႃႇၶႅမ် ယူႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်းယၢၼ်လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႈၸေႃႇလႆႈ ၼႂ်းဝဵင်းတၢင်းယၢၼ် တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်ၶႃႈ။ ဢၼ်ၼႆႉ တၢင်းမိူင်းတႆး တႆး ဝၼ်းၸၼေႇ ဝၼ်းသဝ် ထီႉ 9 လိူၼ် 9 မႂ်ႇ လိူၼ် 9 မူၼ်း ၼႂ်းပီသႃႇသၼႃႇ 2568 ဝႃႇ တႃႇတီႈတေလႆႈၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆး ၵၢင်ၸႂ် ၶႂ်ႈလႆႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈတူၵ်း ၶႂ်ႈတွၼ်း ၶႅၼ်းတေႃႈ ပုၼ်ႈၽွၼ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တီႈပဵၼ်ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ လႆႈၵျုၵ်ႉမုၼ်း ပဝ်ႇၵႃႇထႃႇ သႂၢင်းၸႂ်ပၼ်ယဝ်ႉ လႆႈၵူဝ်းၵႆႇတႆႈ ႁႂ်ႈလႆႈၼင်ႇသၼ်ႇတႃႉ ၵၢင်ၸႂ်တီႈပၢတ်ႉထၼႃႇ လႆႈသူးတွင်းတိူင်ႇ ဢထိထၢၼ်ႇၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ။ ၵူၺ်းၼႃႇဝႃႈ ႁူပ်ႉထူပ်းၺႃးဝၼ်းၵဝ်ႈၵွင် ဢမ်ႇလီၶိုင်ပွင်ပွႆးမႃႇသႃႇ မႃႇသႃႇပၢင်သွမ်း ၽင်ၽီၽဝ်ၽီ ပိူၼ်ႈလႄႇၵၼ် ႁူပ်ႉထူပ်းၺႃးဝၼ်းၵဝ်ႈၵွင် တၢင်းတီႈဢမ်ႇလီတူၵ်းသႂ်ႇတီႈၼွၼ်း ဢမ်ႇလီတႄႇၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ၵွပ်ႈပိူဝ်ႈယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႇၼိုင်ႈ ၸိုဝ်ႈဝႃႈ ဢုပတ်ႉတဝႃႇယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ် တေလႆႈႁူပ်ႉထူပ်းၽေး ဢုပၢတ်ႈယႂ်ႇဢုပၢတ်ႈလူင် ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတူၵ်း မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီတႄႇၸႃႉၶမ်သၢင်ႇၺၢပ်ႇၸၢင်ႈ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး ၽီၵိၼ်မူပႃး ဢမ်ႇလီတႄႇၸႃႉသိုဝ်ႉမူမႃးလဵင်ႉ ၸႃႉၸိူဝ်းၼႆႉလီငိူင်ႉဝႄႈ ၵူၺ်းၼႃႇဝႃႈ ပေႃးပဵၼ်လွင်ႈမင်ႇၵလႃႇလီ မင်ႇၵလႃႇမႅၼ်ႈ ႁဵတ်းႁႅၵ်ႈၶႅမ်ႉၼႃႇ ပဵၼ်ဝၼ်းၽိတ်ႈ ပဵၼ်ဝၼ်းၵဝ်ႈၵွင် တီႈႁဝ်းလႆႈၶိုင်ပွင်တႄႇၸႃႉႁဵတ်းႁႅၵ်ႈ တေလီတေမျၢတ်ႈ တေတူဝ်းတွၼ်းၵႂႃႇၼႃႈ တီႈပဵၼ်မင်ႇၵလႃႇ တႃႇတီႈတေၵွင်သႂ်ႇပၼ်ႁဝ်း ထၢပ်ႈသႂ်ႇပၼ်ႁဝ်း ထႅင်ႈသႂ်ႇပၼ်ႁဝ်း မၼ်းတေၼမ်လိူင်ႇၸွမ်းမႃး။ ပၢႆဢမ်ႇပေႃးၸိူဝ်းၸႃႉ မီးတၢင်းၵဵဝ်ႇၸႃးလွင်ႈတီႈလိၼ်ၶႃႈ။ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႇ 22 ၸိုဝ်ႈဝႃႈ ၽူႇမိပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇသိုဝ်ႉၶၢႆ ဝဵၵ်ႉၸွၼ်ႉ ယႃႉထူမ်ၼႃးလိၼ် ၶႄႇၵႃႈတီႈလိၼ် သိုဝ်ႉတီႈလိၼ် ၶၢႆတီႈလိၼ် ဢလူဝ်း ၶႅမ်ႉၼႃႇ မိူဝ်ႈၽုၵ်ႈၼႆႉၶႃႈ။ သူးတွင်းတိူင်ႇတေႃႇၼႃႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၶႃႈ။ လွင်ႈၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇၵေႃႈ ၶႅမ်ႉၼႃႇ ပဵၼ်ဝၼ်းမႁႃႇသလေႃးၵႃႇ လႆႈဝႅၼ်ၶမ်းမႃးတိုဝ်းထႅင်ႈ ပဵၼ်ဝၼ်းၵုင်ႇယႂ်ႇ ပဵၼ်ဝၼ်းဢႃႇၼႃႇယႂ်ႇထႅင်ႈ သူးတွင်းတိူင်ႇၶႃႈ။ မိူဝ်ႈၽုၵ်ႈၼႆႉ တႆႈဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ယဝ်ႉၵေႃႈ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈ လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူဝ်းၵႆႇၽႆးၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ။ ဢမ်ႇဝႃႈဝၼ်းထီႉ 8 ဝၼ်းထီႉ 9 ဝၼ်းၽိတ်ႈလႄႈ ဝၼ်းလိူၼ် 9 မူၼ်းၵေႃႈယဝ်ႉၼေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး ၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇၶေႃး ယွၼ်းသူးတွင်းတိူင်ႇ သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႉထၼႃႇၶွင်ၽႂ်မၼ်း တီႈၶႂ်ႈမီးၶႂ်ႈပဵၼ် ၶႂ်ႈၵတ်းၶႂ်ႈယဵၼ် ၶႂ်ႈတူဝ်းၶႂ်ႈတွၼ်း ပုၼ်ႈၽွၼ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁႂ်ႈမျႃႉႁႂ်ႈထွၵ်ႇ ႁႂ်ႈမျွၵ်ႉပၼ်ၵူႈပွၵ်ႈပွၵ်ႈ မျွၵ်ႉပၼ်ၵူႈပၢၼ်ပၢၼ် ၸဵမ်လုၵ်ႈၸဵမ်လၢၼ် ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ် ၵတ်းယဵၼ်တူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႇသျႃးထွၵ်ႇ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ လိပ်းၼႆႉၼၼ်ႉႁႆႈဢိူၺ်း။ ႁၢတ်ႇတၢႆၼႆ ၶူမ်းမိူဝ်းလိုမ်းၵေႃႈတေလိုမ်း။ ဢူတ်းၵႃႈမွၼ်းတီႈတၢင်းၼွၼ်း ထိုၵ်ႇလႆႈယူႇႁူမ်ႈသွမ်းၵၼ်ၼႆၵေႃႈ ၵေႃႈၸၢႆးတေတိုၵ်ႉႁၵ်ႉယူႇ ၼွင်ႉႁၵ်ႉဢိူၺ်း။ မိူဝ်ႈယၢမ်းၼၼ်ႉၼႆႉ ၼွင်ႉဢၼ်ၽေးၸႂ် ထိုင်ယၢမ်းၼႆႉသမ်ႉ ၼွင်ႉဢမ်ႇၶွင်ႈၸႂ်လႆႈ လႆႈမႃးႁူႉၸႂ်ပဵၼ်ၽယဝ်ႉ ဝူၼ်ႉဢွၼ်ၵႃႈမွၼ်းလႄႈ ဝဵၼ်းၵမ်းမွၼ်းဢိူၺ်း ႁၵ်ႉၵၼ်မႃးလႄႈ သၢင်ႈတီႈၵႆ မိူဝ်ႈလဵဝ် ပီႈၼွင်ႉပိူၼ်ႈႁူႉၸွမ်းႁၢမ်ႈဝႆႉလႄႈ ပေႃႈမႄႈပိူၼ်ႈႁူႉၸႂ်ပွႆႇပႅတ်ႈၸႂ်ယဝ်ႉ။